မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈပၼ်ႁႅင်း ၶၢဝ်ႇၸၢႆးဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ ဝၼ်းၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 14 ၼႆၶႃႈၼေႃႈ လိူၼ်ထီႉ 6 2026 ၼၼ်ႉၼႆၶႃႈၼေႃႈ 2026။ ဝၼ်းၼႆႉၵေႃႈ မႅၼ်ႈမႃးၼႂ်းဝၼ်းဢႃးတိတ်ႉၼႆၶႃႈၼေႃႈ။ ၶၢဝ်ႇၸၢႆးဝၼ်း ႁိုဝ် ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ ၶႃႈတေမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၼႂ်းၼွၵ်ႈမိူင်းၼႆၶႃႈၼေႃႈ ပဵၼ်ပၢင်တိုၵ်းၵၼ် မၼ်းၵေႃႈ ငဝ်းလၢႆးၼႆၶႃႈၼႃႇ ဝၢၼ်ႈမိူင်းၼႂ်းပၢင်တိုၵ်းတၢင်းၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ႁူဝ်မီးထႅင်ႈယူႇတီႈႁူဝ်ၶၢဝ်ႇၶေႃႈထီႉသွင်ၼႆၶႃႈၼေႃႈ။ ႁူဝ်ၶေႃႈထီႉၼိုင်ႈ လႄႈ ၶေႃႈထီႉသွင်။ ၶေႃႈထီႉၼိုင်ႈၼႆႉ ၵဵဝ်ႇၵပ်းလွင်ႈဢီႇရၢၼ်း လႄႈ တင်းဢမေႇရိၵၢၼ်ႇထႅင်ႈၼႆၶႃႈၼေႃႈ။ မၼ်းပဵၼ်ၶေႃႈတူၵ်းလူင်း တီႈတူၵ်းလူင်းၵၼ်ၼႆႉ တီႈမီးၵၢၼ်ႁွင်ႉၵၢၼ်ၶိုၼ်ႈပၢင်ၵုမ် လႄႈ ဢုပ်ႇဢူဝ်း လူင်းလၢႆးမိုဝ်းသဵၼ်ႈသၢႆမၢႆၵၼ်ၼၼ်ႉၼႆၶႃႈၼေႃႈ။ မၼ်းတေပဵၼ်ယူႇတီႈဝႃႈ ၽၢႆႇတၢင်းဢမေႇရိၵၢၼ်ႇၼႆႉ ပဵၼ်ၸိူင်ႉႁိုဝ်ၵေႃႈ လႆႈမီးၶေႃႈတူၵ်းလူင်း လႄႈ ယိူင်းဢၢၼ်းပႆတီႈၼိဝ်းၶလီးယႃးၼႆၶႃႈ။ ၼမ်ႇပၢတ်ႈၼိုင်ႈ တီႈယိူင်းဢၢၼ်းပႆတီႈၼိဝ်းၶလီးယႃးၶႃႈၼေႃႈ။ ၼမ်ႇပၢတ်ႈသွင်မႃးၼႆၵေႃႈ ပေႃးဝႃႈၶေႃႈတူၵ်းလူင်းပူင်ၸႂ်ၵၼ် ပဵၼ်ဢၼ်တီႈယဝ်ႉယႃႇသေၶႃႈၼႆၵေႃႈ တီႈဢၼ်လႆႈၶွမ်ႈပၢတ်ႇၼႆၶႃႈၼေႃႈ ၶွမ်ႈပၢတ်ႇဢီႇရၢၼ်း ၶွမ်ႈပၢတ်ႇဢီႇရၢၼ်း မၼ်းပွင်ႇဝႃႈၸိူင်ႉႁိုဝ်ၼႆ ၶႃႈတေမႃးပဵၼ်ၽႃႇသႃႇ ၵႂၢမ်းလၢတ်ႈပဵၼ်ၽႃႇသႃႇၵႂၢမ်းတႆးႁဝ်းၼႆၶႃႈၼေႃႈ ၼႃႇ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ၼႂ်းမိူင်းတႆးပွတ်းပိုၼ်ႉ ပီႈၼွင်ႉၸၢဝ်းၶိူဝ်းတႆးႁဝ်းၵူႈၵေႃႉၵူၼ်း ပေႃးတေလႆႈႁူႉလႆႈၶဝ်ႈၸႂ်ဝႃႈ မၼ်းပဵၼ်ၸိူင်ႉႁိုဝ် ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းလႄႈ ဢၼ်တီႈတင်းဢီႇရၢၼ်းလႄႈ ဢမေႇရိၵၢၼ်ႇၼေႃႈ ၵေႃႈတင်းဢိတ်ႇသရေးလႄႈ တင်းဢီႇရၢၼ်းၼၼ်ႉၼႆၶႃႈၼေႃႈ တင်းလေႇပႃႇၼွၼ်းၼႆၶႃႈ လၢႆမိူင်းၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇၼႆႉ ၶႃႈၵေႃႈလႆႈမႃးပိၼ်ႇပဵၼ်ၽႃႇသႃႇၵႂၢမ်းတႆးလၢတ်ႈၼႄၼႆၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ် တီႈၵႂႃႇတီႈမႃးမၼ်းၼႆၶႃႈၼေႃႈ။ ဢီႇရၢၼ်းၼႆႉ လႆႈထုၵ်ႇၺႃး တင်းဢမေႇရိၵၢၼ်ႇၼႆႉ လႆႈၶွမ်ႈပၢတ်ႇမႃးၵေႃႈ ပီယၢဝ်းၶၢဝ်းႁိုင်ၼႆၶႃႈၼေႃႈ။ ၵမ်းၼႆႉ မၢႆမၼ်း တီႈပွင်ႇမၼ်းၵေႃႈဝႃႈ ၶွမ်ႈပၢတ်ႇၼႆႉၵေႃႈ မၢႆထိုင်ဝႃႈ ဢီႇရၢၼ်းၼႆႉ တႃႇတေသူင်ႇၶဝ်ႈ သူင်ႇၶွင် သူင်ႇဢွၵ်ႇ ႁဵတ်းၵၢၼ်ၵႃႉၶၢႆၼႆၶႃႈၼေႃႈ ဢၼ်ၵဵဝ်ႇၵပ်းလွင်ႈၼႂ်းမိူင်း ၶဝ်ႈၶွင်ၵူႈၸိူဝ်ႉၵူႈမဵဝ်း ဢၼ်တီႈႁဵတ်းႁႄလႄႈ သၢင်ႈၶိုၼ်ႈမႃးႁႄ သူင်ႇဢွၵ်ႇၵႂႃႇၼွၵ်ႈမိူင်းၸိူဝ်းၼႆႉ ၼႆၶႃႈၼေႃႈ သူင်ႇၵႂႃႇၶၢႆတီႈမိူင်းၼႆၵေႃႈၼႆႉ တီႈပူၼ်ႉမႃးၸိူဝ်းၼႆႉ ဢမေႇရိၵၢၼ်ႇၼႆႉ မၼ်းလႆႈပိၵ်ႉပႅတ်ႈ သဵၼ်ႈတၢင်းမၼ်းၼႃႇ သင်ပဵၼ်သၢႆလိူတ်ႈယႂ်ႇၵေႃႈ ပိၵ်ႉသဵၼ်ႈလိူတ်ႈယႂ်ႇပႅတ်ႈၶႃႈၼေႃႈ သဵၼ်ႈလိူတ်ႈလဵၵ်ႉၼႆႉ ပွႆႇယူႇၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ မိူၼ်ၸိူင်ႉၵူၼ်းႁဵတ်းတၢင်းၵေႃႈ တၢင်းဢၼ်သဵၼ်ႈယႂ်ႇၼႆႉ ဢမ်ႇပၼ်လႅၼ်ႈၶႃႈၼႃႇ ဢမ်ႇပၼ်လႅၼ်ႈ ပၼ်လႅၼ်ႈတၢင်းသဵၼ်ႈလဵၵ်ႉၵူၺ်း။ ၵႃႈပၢၼ်မိူဝ်ႈလဵဝ်ၼႆႉၵေႃႈ ပိူၼ်ႈၸႂ်ႉၶိူင်ႈ ပိူၼ်ႈၸႂ်ႉသၢင်ႇၵေႇ ၸႂ်ႉလူတ်ႉ ၸႂ်ႉၵႃးၼႆၶႃႈၼေႃႈ။ တႄႇဢီႇရၢၼ်းၼႆႉ ယင်းလႆႈၸႂ်ႉဝူဝ်း ၸႂ်ႉလေႃႉ ၸႂ်ႉဝူဝ်းယူႇၼႃႇ မၼ်းၶႂ်ႈပွင်ႇၵႂၢမ်း မၢႆၵႂၢမ်းမၼ်းဝႃႈပဵၼ်ၸိူင်ႉၼၼ်ၼႆၶႃႈၼေႃႈ။ တီႈဢီႇရၢၼ်းလႆႈၺႃးဢမေႇရိၵၢၼ်ႇ လႆႈၶွမ်ႈပၢတ်ႇတီႈဝႃႈၼၼ်ႉၵေႃႈ မၢႆထိုင်ဝႃႈလႆႈ ၶီႇၼဵၵ်းတဵၵ်းတဵင်ႁႃႉ ၼၼ်ႉၵေႃႈ ပေႃးလႆႈႁၼ်ၽွၼ်းလီတေႃႇဢီႇရၢၼ်းမႃး ပီယၢဝ်းၶၢဝ်းႁိုင်ၼၼ်ႉၼႆ ၵမ်းၼႆႉ ဢမေႇရိၵၢၼ်ႇၼႆႉ လႆႈမႃးယူႇၼႂ်းၶေႃႈတူၵ်းလူင်းဝႃႈ ၼမ်ႇပၢတ်ႈၼိုင်ႈၼႆႉၵေႃႈ မုင်ႈၼႅၼ်ႈပႆ တၢင်းယိူင်းဢၢၼ်းၼႆႉ ၵႂႃႇတီႈၼိဝ်းၶလီးယႃး။ ၼိဝ်းၶလီးယႃးၼႆႉ ၸိူင်ႉႁိုဝ်ၵေႃႈ ၵဝ်ၶႃႈဢမေႇရိၵၢၼ်ႇၼႆႉ ဢမ်ႇယွမ်းပၼ်ဢီႇရၢၼ်း ႁဵတ်းႁႂ်ႈႁူဝ်ပၢၵ်ႇတဵမ်။ ပေႃးဝႃႈမီးၶေႃႈတူၵ်းလူင်းဢုပ်ႇဢူဝ်းၵၼ်ၼႆမႃး မၼ်းၵေႃႈတေလီယူႇ တႃႇပုၼ်ႈၽွၼ်း တၢင်းဢီႇရၢၼ်းလႄႈ ဢမေႇရိၵၢၼ်ႇလႄႈ ၵူႈၸၢဝ်းၶိူဝ်း ပေႃးတေလႆႈႁၼ်ၸွမ်းလႄႈ ၵဵဝ်ႇၵပ်းလွင်ႈၼႂ်းဝၢၼ်ႈၼႂ်းမိူင်း ၵူႈမိူင်းမိူင်းၼၼ်ႉၼႆၶႃႈၼေႃႈ တေဢမ်ႇလႆႈမီးပဵၼ်ပၢင်တိုၵ်းသုၵ်ႉယုင်ႈၵၼ်ၼႆၶႃႈ။ ပေႃးလႆႈလီၵႂႃႇတၢင်းၼႃႈၼၼ်ႉၼႆၵေႃႈ မီးတႄႉၵူၼ်းပၼ်သဵင်ၵၢင်ၸႂ် လၢႆလၢႆမိူင်းၼႆၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၼႆႉ တေဢမ်ႇဢၢပ်ႈယွမ်း တီႈဢမေႇရိၵၢၼ်ႇၼႆႉဝႃႈ လွင်ႈၶေႃႈတူၵ်းလူင်းၵၼ်လႄႈ ဢုပ်ႇဢူဝ်းၵၼ်ၼႆႉ လူင်းလၢႆးမိုဝ်းၵၼ်ၼႆႉ ၼိဝ်းၶလီးယႃးၼႆႉ ပေႃးဢမ်ႇပၼ်ႁဝ်းသၢင်ႈၼႆႉ ဢမ်ႇပေႃးၶႅမ်ႉၼႆ ဢီႇရၢၼ်းတေဝႃႈ ဢမ်ႇယွမ်းမွၵ်ႈၼႆၶႃႈၼေႃႈ။ ၵမ်းၼႆႉ ၶွမ်ႈပၢတ်ႇၼႆႉ သႁရၢတ်ႈ ဢမေႇရိၵၢၼ်ႇ တီႈဝႃႈၼႆႉၵေႃႈ ၶိုဝ်းပိူၼ်ႈတေပွႆႇပၼ်ၶိုၼ်း ပိူၼ်ႈတေဢမ်ႇပိၵ်ႉသဵၼ်ႈတၢင်းၼၼ်ႉၵၼ်ၼေႃႈ သဵၼ်ႈတၢင်းၵၢၼ်ႁဵတ်း ၵၢၼ်ၵႃႉ ၵၢၼ်ၶၢႆ ၵၢၼ်လႅၼ်ႈဢွၵ်ႇၵႂႃႇသူင်ႇမိူင်းမိူင်းၼၼ်ႉၵၼ်ၼႃႇ ဢမေႇရိၵၢၼ်ႇၼႆႉ တေပွႆႇပၼ်။ ၵမ်းၼႆႉ ဢီႇရၢၼ်းၼႆႉ သမ်ႉလႆႈမႃးမီးၶေႃႈတူၵ်းလူင်းဝႃႈ ၸွင်ႈၶႅပ်းႁူဝ်ႇမုတ်ႉၼႆႉ ႁဝ်းၵေႃႈၶႂ်ႈပွႆႇပဵၼ်ႁႂ်ႈမၼ်းတဵမ်ႁူဝ်ပၢၵ်ႇတဵမ် ပိူဝ်ႈတႃႇတေဢမ်ႇမီးလွင်ႈတိုၵ်းလွင်ႈယိုဝ်းၵၼ် သူးသၢၵ်ႈၼႂ်းပၢင်ႇလၢႆႇ ၼႂ်းၼမ်ႉၸွင်ႈ ထလေးၸွင်ႈၶႅပ်းႁူဝ်ႇမုတ်ႉၼၼ်ႉၼႆၶႃႈၼေႃႈ။ ၵေႃႈပေႃးဝႃႈ ဢီႇရၢၼ်းတိုၵ်ႉဢဝ်ၶေႃႈတူၵ်းလူင်းလွင်ႈၼိဝ်းၶလီးယႃးၼႆႉ တီႈ တီႈဢမ်ႇပၼ်ႁဝ်းႁဵတ်းၼိဝ်းၶလီးယႃး ဢမ်ႇပၼ်ႁဝ်းသၢင်ႈၼႆႉ တိုၵ်ႉမႃးယုင်ႈမႃးၵဝ်းယူႇၼႆၵေႃႈ ၵဵဝ်ႇၵပ်းလူၺ်ႈလွင်ႈသွင်ႇၶႅပ်းႁူးမုတ်ႉၼႆႉၵေႃႈ ဢၢပ်ႈတေယၢပ်ႇဢိတ်းၼိုင်ႈ တႃႇႁႂ်ႈၶဝ်တေပွႆႇပၼ်ႁူဝ်ပၢၵ်ႇတဵမ်ၼႆႉၼႆ မွၵ်ႈၼႆႉၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇၼႂ်းဢမေႇရိၵၢၼ်ႇလႄႈ တၢင်းဢီႇရၢၼ်းၼႆႉၵေႃႈ လႆႈမီး ပဵၼ်ၽူႈၼမ်းၼႂ်းမိူင်းပႃႇၵီႇသထၢၼ်ႇၼႆၶႃႈၼေႃႈ။ လႆႈမႃးပဵၼ်တူဝ်ၵၢင်မၼ်း လႆႈမႃးပဵၼ် ၶဝ်ႁွင်ႉဝႃႈ လႆႈမႃးပဵၼ်သဵင် သဵင်ၼိုင်ႈႁေ ပိူဝ်ႈတႃႇတေ ဢုပ်ႇဢူဝ်းၵၼ် ႁႂ်ႈတင်းဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ ၶဝ်ႈၸႂ်တူၵ်းလူင်းၵၼ်ၼၼ်ႉၼႆၶႃႈၼေႃႈ။ ပဵၼ်ၽူႈၼမ်းတၢင်းမိူင်းပႃႇၵီႇသထၢၼ်ႇၼႆၶႃႈၼေႃႈ။ ၵမ်းၼႆႉ သင်ၸိူဝ်ႉဝႃႈ လႆႈမီး လႆႈ ပိူဝ်ႈတႃႇတေႁႂ်ႈဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉ လႆႈတူၵ်းလူင်းၵၼ် ပိူဝ်ႈတႃႇတေဢမ်ႇလႆႈပဵၼ်ပၢင်တိုၵ်းၵၼ် ထူဝ်းၼႃႈသိုၵ်းၸူးၵၼ်ၵႂႃႇတၢင်းၼႃႈၼၼ်ႉ မီးထႅင်ႈမိူင်းၼိုင်ႈၼႆၶႃႈၼေႃႈ ပဵၼ် รัฐมนตรี ၼႆၶႃႈဝႃႈ รัฐมนตรี ၼႆႉပဵၼ်ၽႃႇသႃႇၵႂၢမ်းထႆးၶႃႈၼေႃႈ တႄႉပဵၼ်ၽူႈၼမ်းၼႂ်းမိူင်းသဝိတ်ႉသႃႇလႅၼ်ႇၼႆၶႃႈၼေႃႈ။ သဝိတ်ႉသႃႇလႅၼ်ႇၼႂ်းမိူင်းၼႆႉၵေႃႈ လႆႈဝႃႈပဵၼ်မိူင်းယႂ်ႇမိူၼ်ၵၼ်ၼႆၶႃႈၼေႃႈ လႆႈၶဝ်ႈမႃးပဵၼ် တူဝ်ၵၢင်မၼ်းသေ ဢမ်ႇၼၼ်ၵေႃႈ တေႃႇသၢႆသႅတ်ႉၽူင်း ၸူးႁႃ ၶုၼ်တူဝ်ႇၼၢတ်ႉ ထရမ်ႉ ႁိုဝ်ဝႃႈ ၽူႈၼမ်းဢမေႇရိၵၢၼ်ႇၼၼ်ႉၶႃႈၼေႃႈ ဝႃႈ ၶႃႈႁဝ်းၼႆႉၼႃႇ မီးၼႃႈတီႈပုၼ်ႈၽွၼ်း တီႈတူၺ်းထိုင်မိူင်းသဝိတ်ႉသႃႇလႅၼ်ႇၼႆႉၼႆၶႃႈၼႃႇ ပဵၼ်ၽူႈၼမ်းၼႂ်းမိူင်းၼႆႉ ၽူႈဢွၼ်ႁူဝ်ၼၼ်ႉၵေႃႈ ၶႂ်ႈမီးပၼ် ၶႂ်ႈပၼ်တၢင်းႁၼ်ထိုင်ၼႆၶႃႈ ၼၼ်ႉၵေႃႈ ႁွင်ႉဝႃႈ တေမႃးၸွႆႈလၢတ်ႈပၼ် ၼႃႇ တေမႃးၸွႆႈလၢတ်ႈပၼ် တေမႃးဢုပ်ႇဢူဝ်းလွင်ႈၼႂ်းပၢင်ၵုမ်ပႃး ၼႂ်းၶေႃႈတူၵ်းလူင်းၼႂ်းဢီႇရၢၼ်းလႄႈ ဢမေႇရိၵႃႇၼႆႉ ၼင်ႇႁိုဝ်မၼ်းတေလီၶိုၼ်ႈၵႂႃႇၼၼ်ႉၼႆၶႃႈၼေႃႈ။ ၽူႈၼမ်းတၢင်း သဝိတ်ႉသႃႇလႅၼ်ႇၼႆႉၵေႃႈ ယွမ်းဝႃႈတေႁဵတ်း တေယွမ်းပဵၼ် ၶဝ်ႁွင်ႉဝႃႈသင်ပဵၼ်ၵေႃႈ တေပဵၼ်လႄႈလႄႈ ၼမ်ႇပၢတ်ႈၼၼ်ႉၶႃႈၼေႃႈ ပဵၼ်လႄႈ တွၼ်ႈတႃႇတေႁပ်ႉၶၢမ်ႇ ပဵၼ်ႁပ်ႉၶၢမ်ႇ ငဝ်ႈငုၼ်းလူင်မၼ်းဝႃႈ တႃႇတေလဵင်ႉတေလူ တေတူၺ်းထိုင်ပၼ်ၼၼ်ႉၼႆၶႃႈၼေႃႈ။ တေယွမ်းပဵၼ် ၵႂၢမ်းထႆးပိူၼ်ႈႁွင်ႉဝႃႈ ၸဝ်ႈၽၢပ်ႈၼႆၶႃႈၼေႃႈ။ ၵႂၢမ်းတႆးပိူၼ်ႈတေႁွင်ႉဝႃႈပဵၼ် ႁူဝ်မုၵ်ႉၸုမ်းမၼ်းၼႆၶႃႈၼေႃႈ။ တေပဵၼ်ႁူဝ်မုၵ်ႉၸုမ်းၼႆၵေႃႈ တူၺ်းထိုင် တႃႇလဵင်ႉတႃႇလူ တႃႇၼႂ်းဝၼ်းပၢင်ၵုမ် တွၼ်ႈတႃႇမိူင်းဢမေႇရိၵႃႇလႄႈ ဢီႇရၢၼ်းၼႆႉ ၼင်ႇႁိုဝ်မၼ်းတေလီၶိုၼ်ႈၵႂႃႇတၢင်းၼႃႈၼၼ်ႉၼႆၵေႃႈ ယွမ်းတေႃႇယွမ်းသႅတ်ႉၽူင်းၸူးႁေ သူင်ႇလိၵ်ႈၸူးထိုင်ႁႃႉ သႅတ်ႉၽူင်းၸူး ဢမ်ႇၼၼ်ၵေႃႈ တေၶဝ်ႈမႃးႁူပ်ႉထူပ်းတင်းၶုၼ်တူဝ်ႇၼႄႇထရမ်ႉ ဢမေႇရိၵႃႇၼႆႉၵေႃႈ လႆႈဝႃႈ ပဵၼ်ၵႂႃႇလႆႈၼႆၶႃႈၼေႃႈ။ ပႂ်ႉတူၺ်းၼႂ်းငဝ်းလၢႆးထႅင်ႈဝၼ်းသွင်ဝၼ်းတၢင်းၼႃႈၼႆႉၼႆၶႃႈၼေႃႈ။ တေမီးဝၼ်းထီႉ 14 ၼႆၶႃႈၼေႃႈ၊ ဝၼ်းထီႉ 14 ၼႆႉလႄႈ 14 ထိုင် 15 ၼႆႉၵေႃႈ တေမီးၵၢၼ်တူၵ်းလူင်းၵၼ် ဢုပ်ႇၵၼ်ထႅင်ႈၵမ်းၼိုင်ႈၼေႃႈ ၵဵဝ်ႇၵပ်းလွင်ႈၶေႃႈတူၵ်းလူင်း ဢမေႇရိၵႃႇလႄႈ ဢီႇရၢၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇဢပ်ႉတဵတ်ႉ လၢမ်းဢပ်ႉတဵတ်ႉမႂ်ႇမႂ်ႇၼႆၶႃႈၼေႃႈ။ ၶႃႈၵေႃႈလႆႈမႃးတေႃႇတႆႇ ၶႂ်ႈလၢတ်ႈၼႄ ပိုၼ်ၽၢဝ်ႇၼႄ ပေႃႈပီႈၼွင်ႉၶဝ်ၵူၼ်းမိူင်းတႆးၼႃႇ ႁႂ်ႈပေႃးတေလႆႈထွမ်ႇၶၢဝ်ႇထွမ်ႇငၢဝ်း ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼၼ်ႉၼႆၶႃႈၼေႃႈ ဝႃႈငဝ်းလၢႆးပဵၼ်ၸိူင်ႉႁိုဝ် သုၵ်ႉသၵ်ႉႁႃႉ ပဵၼ်ပၢင်တိုၵ်းၵၼ်ယူႇၸိူင်ႉႁိုဝ်ၼႆ ၼႂ်းယၢမ်းၽွင်းမိူဝ်ႈလဵဝ်ၼႆၶႃႈၼေႃႈ။ ၵမ်းၼႆႉၵေႃႈ မီးထႅင်ႈႁူဝ်ၶၢဝ်ႇ ၶပ်ႉမၢႆၶေႃႈထီႉသွင် ဢၼ်ၼႆႉၵေႃႈ လႆႈဝႃႈပဵၼ် ငဝ်းလၢႆးတီႈဢမ်ႇပေႃးၶႅမ်ႉလႄႈ ပဵၼ်တီႈပၢင်တိုၵ်းၼႆၶႃႈၼေႃႈ၊ ပၢင်တိုၵ်း ငဝ်းလၢႆးၼႂ်းဝၢၼ်ႈၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈမိူင်းဢိသရေးၼႆႉၵေႃႈ လႆႈမီးၵၢၼ်တဵမ် လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ ၵူႈၸိူဝ်ႉၵူႈမဵဝ်း ဝႃႈပဵၼ်ၽၢႆႇတၢင်းတႁၢၼ် ဢဵၼ်ႁႅင်းသိုၵ်းၼႆၶႃႈၼေႃႈ။ လႆႈ ပိူၼ်ႈႁွင်ႉဝႃႈ ၸတ်းၼၵ်းၸတ်းတဵမ်ၼႆ ၵႂၢမ်းထႆးၶႃႈၼႃႇ၊ ပိူၼ်ႈႁွင်ႉဝႃႈ ၸတ်းၵၢၼ် ဢဝ်ၼၵ်းၼၵ်း ဢဝ်ၵႅမ်ၵႅမ်ၼႆၶႃႈၼေႃႈ။ ထူဝ်းၼႃႈသိုၵ်းၼႆၶႃႈၼေႃႈ၊ ပိုတ်ႇၵွင်ႈၵၢင်ႇ ၵူႈၸိူဝ်ႉၵူႈမဵဝ်း ဢမ်ႇၼၼ်ၵေႃႈ ဝႃႈပဵၼ်ၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ် ဢမ်ႇၼၼ်ၵေႃႈ ၽၢႆႇတၢင်းတိုၵ်းၽၢႆႇလိၼ်ႁႃႉ တၢင်းၼမ်ႉမႃးၼႆၶႃႈၼေႃႈ။ လႆႈမီး ဢႃႇဝုတ်ႉ လၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ၵူႈမဵဝ်းသေ လႆႈထူဝ်းၼႃႈသိုၵ်းၸူး ၶဝ်ႈၵႂႃႇထလူမ်ႇၼႆၶႃႈၼေႃႈ၊ ၶဝ်ႈၵႂႃႇထလူမ်ႇ မႃးၵႂႃႇၸတ်းၵၢၼ် ၵႂႃႇႁႆႇ ထူဝ်းၼႃႈသိုၵ်း ၵႂႃႇႁႆႇပႅတ်ႈမိူင်းလေႇပႃႇၼွၼ်ႇထႅင်ႈၼႆၶႃႈ တေႃႈလဵဝ်ၼႃႇ။ ၼၼ်ႉၵေႃႈ ႁိတ်ႉပလေႃႉၼႆၶႃႈၼႃႇ၊ သွင်မိူင်းၼႆၶႃႈၼေႃႈ၊ လႆႈဝႃႈပဵၼ်ၽူႈၶဵမ်ၵၼ်လႄႈ ဢၼ်ႁၢဝ်ႈႁႅင်းတေႃႇဢိသရေးၶႃႈၼေႃႈ၊ တင်းႁိတ်ႉပလေႃႉ ယဝ်ႉၵေႃႈ တင်းလေႇပႃႇၼွၼ်ႇ တင်းႁူႇတီႇၼႆႉ သၢမ်ဢူၺ်းလီၵၼ်ၼႃႇ မၼ်းပဵၼ်ၽူႈၶဵမ်တေႃႇဢိသရေးၶႃႈၼႃႇ။ ဢိသရေးၵေႃႈ တေဢမ်ႇယွမ်း၊ ဢိသရေးၼႆႉ တေဝူၼ်ႉဝႃႈ တင်းဢမေႇရိၵၢၼ်ႇလႄႈ တင်းဢီႇရၢၼ်ႇၼႆႉ သူၶႂ်ႈတူၵ်းလူင်းႁၢင်ႈၵေႃႈ တူၵ်းလူင်းလႃႈ မွၵ်ႈၼႆၶႃႈၼေႃႈ။ သူၶႂ်ႈတူၵ်းလူင်းၸိူင်ႉႁိုဝ်ၵေႃႈ တူၵ်းလူင်း၊ သူၶႂ်ႈဢုပ်ႇဢူဝ်းၵေႃႈ ဢုပ်ႇဢူဝ်းၸိူင်ႉႁိုဝ်၊ တႄႉမၼ်းပဵၼ်လွင်ႈၶွင်သူ။ တႄႉၵဝ်ၼႆႉ ဢမ်ႇလႆႈ ပေႃးၵဝ်ယူႇၼႂ်းဝူင်းလွမ်ၶွင်ၵလႃးၼႆၶႃႈၼေႃႈ၊ ယူႇၼႂ်းဝူင်းလွမ်ၶွင်ၵလႃး ဢၼ်ပူၵ်းႁူဝ်ၼၼ်ႉ လႄႈၵေႃႈ ပဵၼ်ၽူႈၶဵမ်တေႃႇၶဝ်ၼၼ်ႉၵေႃႈ ပဵၼ်မုၵ်ႉၸုမ်းၵေႃႇၵၢၼ်ႁၢႆႉတေႃႇၶဝ်ၼၼ်ႉၶႃႈၼေႃႈ။ လႆႈမၵ်းမၼ်ႈဝႃႈ ပဵၼ်မုၵ်ႉၸုမ်းၵေႃႇၵၢၼ်ႁၢႆႉတေႃႇၶဝ်ၼႆၼၼ်ႉၶႃႈ။ ဢိသရေးၼၼ်ႉၵေႃႈ လႆႈဢမ်ႇယွမ်း လိူၼ်ႈၶဝ်ႁွင်ႉဝႃႈ ထူဝ်းၼႃႈသိုၵ်း ၵႂႃႇတၢင်းၼႃႈတိၵ်းတိၵ်း။ ၸတ်းတိုၵ်းၼိူဝ်ၵၢင်ႁၢဝ် ႁႂ်ႈထလူမ်ႇပၼ် မိူၼ်ၸိူင်ႉ ၶႂ်ႈဝႃႈ မိူၼ်ၸိူင်ႉတီႈႁၢႆႉ မိူၼ်ၸိူင်ႉၵႃႇသႃႇၼၼ်ႉၼႃႇ မိူၼ်ၸိူင်ႉသၼုၼ်ၵႃႇသႃႇၼၼ်ႉ တီႈႁႃးမၢတ်ႉၼၼ်ႉ တီႈပူၼ်ႉမႃးၼၼ်ႉ တူပ်းပၼ်လပ်ႉၶၢပ်ႈ လဵပ်ႈလွႆးမူတ်းၶႃႈ ဢမ်ႇလိူဝ်။ ႁႂ်ႈပၼ်ႁိူၼ်း 10 ၸၼ်ႉ 20 ၸၼ်ႉ 30 ၸၼ်ႉ ပဵၼ်ပၢၵ်ႇၸၼ်ႉၼႆႉ ဢမ်ႇလိူဝ်ၶႃႈၼၼ်ႉ တူပ်းပၼ် ပိုင်ႈ ၸိူင်ႉဢၼ်ၼၼ်ႉၼႃႇ ၸိူင်ႉၶႃၽၵ်း ၸိူင်ႉၶႃၽၵ်း ၽၵ်းၼွႆႉ ပေႃးဝႃႈ သွင်ပၢင်ႇ ၵွင်ႈၵူၼ်ႇၵေႃႈ ထၢႆႇဝႆႉႁႂ်ႈလဵပ်ႈမူတ်း ၸိူင်ႉၼၼ်ၼႃႇ ဢမ်ႇပၼ် ပိူၼ်ႈႁွင်ႉဝႃႈ ဢမ်ႇပၼ်ပဵၼ်ၵွင်ႈ ပဵၼ်ၸုၵ်း ပဵၼ်ၸၵ်းၶႃႈၼႃႇ။ လႆႈဝႃႈ သုတ်းယွတ်ႈတီႈၶႃႈ ဢိတ်ႇသရေးၼႆႉၶႃႈၼႃႇ။ ဢိတ်ႇသရေးၼႆႉ ၵေႃႈလႆႈဝႃႈပဵၼ် ၵွင်ၵမ်လင်းဢၼ်ယႂ်ႇလႄႈ ဢဵၼ်ႁႅင်းဢၼ်ယႂ်ႇ ၼႂ်းၽၢႆႇၸၢတ်ႈတၢင်းဝၼ်းတူၵ်း ႁိုဝ်ဝႃႈ မႁႃႇဢမ်းၼၢတ်ႈမိူၼ်ၵၼ်ၼႃႇ။ မႁႃႇဢမ်းၼၢတ်ႈၼႆႉ မႁႃႇဢမ်းၼၢတ်ႈၼႆႉၵေႃႈ မၼ်း ၵႂၢမ်းဝႃႈ မႁႃႇဢမ်းၼၢတ်ႈၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆၼႃႇ ၵႂၢမ်းထႆးပိူၼ်ႈႁွင်ႉ မႁႃႇဢမ်းၼၢတ်ႈၼႆၶႃႈၼေႃႈ။ ဢၼ်တပ်ႉၼိုင်ႈ ပိူဝ်းၼိုင်ႈ ပိူဝ်းသွင်ၼႆၶႃႈၼေႃႈ။ မႁႃႇၼၼ်ႉၵေႃႈ ဢဝ်မႃးတီႈ မၼ်းယေႃႉ တူဝ်ယေႃႉပိူင်လူင် မၼ်းယေႃႉမႃးတီႈပႃႇလိၶႃႈၼႃႇ။ မႁႃႇ မႁႃႇ ပႄႇဝႃႈ ဢၼ်ယႂ်ႇ ၸႂ်ႈမႃႇ။ မႁႃႇ ဢၼ်ယႂ်ႇၼႆၶႃႈၼေႃႈ။ မႁႃႇဢမ်းၼၢတ်ႈၼႆၶႃႈၼေႃႈ။ မီးဢဵၼ်ႁႅင်း လႄႈ ၶႅင်ၵႅင်ႇၼႆ ၵႂၢမ်းထႆးဝႃႈ ဢဵၼ်ႁႅင်းတီႈမီး ทรงพลัง လႄႈ ၶႅင်ၵႅင်ႇၼႆၶႃႈၼေႃႈ ၵႂၢမ်းထႆးၶႃႈၼေႃႈ။ တႄႇဝႃႈ လႆႈဝႃႈ မီးဢဵၼ်ႁႅင်းလႄႈ တပ်ႉသိုၵ်းဢၼ်ယႂ်ႇၼႆၶႃႈၼေႃႈ။ မီးလၢၵ်ႈၼၢၵ်ႈ ၵွင်ႈၵၢင်ႇ ဢၼ်ၵူႈၸိူဝ်ႉၵူႈမဵဝ်း ဢၼ်ဢမ်ႇၵူဝ်ၽႂ်ၼႆၶႃႈၼေႃႈ။ ၽႂ်ၶႂ်ႈမုင်ႈၼႃႈမႃးတၢင်းလႂ်ၵေႃႈမႃး၊ ၽႂ်ၶႂ်ႈမႃးတၢင်းတူၵ်း တၢင်းၸၢၼ်း တၢင်းဢွၵ်ႇ လႆႈမူတ်း။ ႁဝ်းမီးတူဝ်ယိုဝ်းၼႆၶႃႈၼေႃႈ။ တမ်ႈဢမ်ႇပႆႇ တေႃႈလဵဝ်ၼႆႉ တၢင်းဢမေႇရိၵၢၼ်ႇလႄႈ တၢင်းဢီႇရၢၼ်ႇၼႆႉၵေႃႈ ပေႃးမႃးဝူၼ်ႉတူၺ်းလွင်ႈ ၶေႃႈထတ်းသၢင်တူၺ်းဝႃႈ လၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်းၼႆႉ ၽႂ်ၵႄႇၽႂ်ၶႅၼ်ႇၼႆ ၽႂ်ၼႆၵေႃႈ မႃးတီႈဢမေႇရိၵၢၼ်ႇယဝ်ႉ ၼမ်ႇပၢတ်ႈၼိုင်ႈ။ ဢမေႇရိၵၢၼ်ႇၼႆႉ ဢဵၼ်ႁႅင်းၼႆႉ ဢမ်ႇတွင်ႈလၢတ်ႈထိုင်ဢႃႈ၊ ပေႃးၶႂ်ႈမီးၽႂ်ႁတ်းၵႂႃႇၵဝ်းလေႃႇ ဢမေႇရိၵၢၼ်ႇဢႃႈ၊ ပေႃးဝႃႈ မၼ်းပဵၼ်ဢဵၼ်ႁႅင်းတီႈယႂ်ႇတီႈသုတ်း ၼႂ်းၵမ်ႇၽႃႇၼႆႉၶႃႈၼႃႈ။ လႄႈၵေႃႈ လွင်ႈမႃးၵေႃႈ ဢၢပ်ႈတီႈပဵၼ် ပီႈၼွင်ႉၸၢဝ်းၶိူဝ်းၶႄႇၼႆႉ ၸိူင်ႉၼႆၶႃႈၼေႃႈ၊ ပီႈၼွင်ႉၸၢဝ်းၶိူဝ်းၶႄႇၼႆႉၵေႃႈ ရတ်ႉသျႃးၼႆႉ ၸိူင်ႉၼႆၶႃႈ။ ရတ်ႉသျႃးၼႆႉၵေႃႈမႃး ရတ်ႉသျႃးၼႆႉပဵၼ်ဢၼ်တပ်ႉသွင် ဢၼ်တပ်ႉသွင်ၼႃႇ ဢၼ်တပ်ႉသွင် မႁႃႇဢမ်းၼၢတ်ႈဢၼ်တပ်ႉသွင် ဢၼ်လႆႈဝႃႈမီး ဢႃႇဝုတ်ႉလၢၵ်ႈၼၢၵ်ႈ ႁၢဝ်ႈႁႅင်းမိူၼ်ၵၼ်ၼႃႇ။ ၼႆႉ ၶႃႈတေမွၵ်ႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၼိဝ်းၶလီးယႃးၼႆႉ ဢၼ်မီးၼႂ်းၵမ်ႇၽႃႇၼႆႉ ဢၼ်မီးၼိဝ်းၶလီးယႃးၼမ်တီႈသုတ်းၶႃႈၼႆႉၼႃႇ မီးမိူင်းရတ်ႉသျႃးၶႃႈၼႃႇ။ ဢၼ်ၼႆႉပဵၼ်ၵၢၼ်မႃးလူင်းတရၢင်းသဵၼ်ႈသၢႆမၢႆ ဢၼ်ႁူႉၼႂ်းပီ 2024-25 ၼႆႉၶႃႈၼႃႇ။ ပီ 2024-25 ၼႆႉၵူၺ်း ဢၼ်ၼပ်ႉ ႁဝ်းဝႃႈၼပ်ႉမိူဝ်ႈပီ 2024 ႁဝ်းၼၼ်ႉၼႃႇ ပီ 2024 ၼႃႇ 2022-24 ၼႆႉ ရတ်ႉသျႃးၼႆႉ ယင်းမီးယူႇတီႈ ႁူဝ်ရူပ်ႉၼိဝ်းၶလီးယႃးၼႆႉ မီးယူႇတီႈ 1450 လုၵ်ႈၶႃႈၼႃႇ။ ရတ်ႉသျႃးၼႆႉလႄႈ ပဵၼ်မိူင်းယႂ်ႇ ပဵၼ်မႁႃႇဢမ်းၼၢတ်ႈမိူၼ်ၵၼ်ၼႃႇၶႃႈၼႃႇ။ ရတ်ႉသျႃးၼႆႉ မိူင်းယႂ်ႇမိူၼ်ၵၼ်။ ယဝ်ႉၵေႃႈ မီးထႅင်ႈသႁရတ်ႉၼႃႇၶႃႈ၊ မႃးထႅင်ႈသႁရတ်ႉၼႆႉ မီးယူႇတီႈ 6430 လုၵ်ႈၶႃႈၼႃႇ။ ဢမေႇရိၵႃႇၼၼ်ႉၼႃႇ မီးၼိဝ်းၶလီးယႃးၶႃႈၼႃႇ။ ယဝ်ႉၵေႃႈ မီးၾရင်ႇသဵတ်ႈၼႃႇၶႃႈၼႃႇ၊ မိူင်းမၼ်းမီး မိူင်းၾရင်ႇသဵတ်ႈၼႆႉ မီးယူႇတီႈ 300 လုၵ်ႈၶႃႈၼႃႇ။ ယဝ်ႉ ၶျၢႆးၼႃး တီႈၶဝ်ဝႃႈၵူၼ်းၶႄႇၼႆႉ ပဵၼ်ၸၢဝ်းၶိူဝ်းၶႄႇ မီးယူႇတီႈ 280၊ ဢင်းၵိတ်ႉၼႆႉ မီးယူႇတီႈ 215 လုၵ်ႈ၊ ဢိၼ်းတီးယႃးၼႆႉ မီးယူႇတီႈ ဢိၼ်းတီးယႃးၼႃႇၶႃႈ ဢိၼ်းတီးယႃးၼႃႇၶႃႈၼေႃႈ တီႈၶဝ်ဝႃႈၼႃႇၶႃႈၼေႃႈ မီးယူႇတီႈ 170 လုၵ်ႈ။ ဢိတ်ႇသရေးၼႆႉ ႁဵတ်းသင်လႄႈဝႃႈ ဢမ်ႇၶႅၼ်ႇၶႃႈလႃႇ။ ၼႂ်းၵမ်ႇၽႃႇၼႆႉၶႃႈၼႃႇ မိူင်းဢၼ်ယႂ်ႇယႂ်ႇ မိူင်းဢၼ်ၶိုတ်းၵၢပ်ႈ လႄႈ မိူင်းဢၼ်မီးလၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ ဢၼ်ၵႂၢမ်းထႆးပိူၼ်ႈႁွင်ႉဝႃႈ ทรงพลังที่สุด คล่องแคล่วที่สุด ၼႂ်းၵႂၢမ်းထႆးၶႃႈၼႃႇ။ မၢႆထိုင်ဝႃႈ လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇၼႆႉ ဢၼ်ႁႅင်းလႄႈ ဢၼ်ႁၢႆႉႁႅင်း ဢၼ်ၶႅၼ်ႇၵျႃႉတီႈသုတ်းၼႆႉ မီးလၢႆလၢႆမိူင်းၵူၺ်းၼႆၶႃႈၼေႃႈ။ ဢၼ်ၼႆႉပဵၼ် လၢႆးၸိုဝ်ႈသဵၼ်ႈသၢႆမၢႆ မိူဝ်ႈပီ 2024 ပေႃးၶဝ်ႈမႃး 2025 ၼႆႉၵူၺ်း၊ 2026 ၼႆႉ တမ်ႈပႆႇၼပ်ႉပႃး။ ၽၢႆႇၼႂ်း 2026 ၼႆႉ ႁဵတ်းသင်ဝႃႈၼၼ်ၼႆ တေမီးၼမ်ၵႂႃႇၼၼ်ႉထႅင်ႈ တီႈႁဵတ်းၶိုၼ်ႈမႃး။ ဢမ်ႇၸႂ်ႈဝႃႈ ၼိဝ်းၶလီးယႃးၼႆႉ ဢမ်ႇၸႂ်ႈဝႃႈ မိူင်းလႂ်မိူင်းၼိုင်ႈၼႆႉ ပေႃးၶႂ်ႈႁဵတ်းလႆႈၵေႃႈ ႁဵတ်းလႆႈ ဢမ်ႇၸႂ်ႈၶႃႈၼႃႇ။ ၼိဝ်းၶလီးယႃး ဢၼ်ဝႃႈၼႆႉ မိူင်းလႂ်မိူင်းၼိုင်ႈၼႆႉ ပေႃးဝႃႈတေႁဵတ်းၼႆ မၼ်းတွင်ႈမီးဢၶွင်ႉ မၢႆဢၶွင်ႉလႄႈ လႆႈမီးမိူင်းဢၼ်ၵဵဝ်ႇၵပ်းလွင်ႈတွင်ႈ မႃးၵဵဝ်ႇၸွမ်းလွင်ႈၼႆႉ ႁႂ်ႈႁူႉလႄႈ ႁႂ်ႈႁပ်ႉႁူႉထိုင် ဝႃႈမိူင်းၼႆႉမီးလၢႆလုၵ်ႈ မိူင်းၼႆႉတေႁဵတ်းၼိဝ်းၶလီးယႃးလၢႆလုၵ်ႈ ယဝ်ႉၵေႃႈ မိူင်းၼႆႉတေမီးလၢႆလုၵ်ႈ မၼ်းတေတဵမ်ပၼ် ပိူၼ်ႈတေမီးပၵ်းပိူင်မၼ်းၼၼ်ႉၶႃႈၼေႃႈ။ ၼႂ်းမိူင်းၼၼ်ႉတေမီးၼိဝ်းၶလီးယႃးလၢႆလၢႆလုၵ်ႈ တေႁဵတ်းလၢႆလၢႆလုၵ်ႈဝႆႉ ၼႂ်းၼိုင်ႈမိူင်းၼၼ်ႉ ဢၼ်တေမီး။ ၵမ်းၼႆႉ ဢိတ်ႇသရေးၼႆႉ လႆႈဝႃႈပဵၼ်မိူင်းတီႈဢၼ်ၶႅင်ၵႅင်ႇ ဢၼ်ႁၢဝ်ႈႁႅင်း လႄႈၵေႃႈ ဢၼ်မီးဢဵၼ်ႁႅင်းၼႃႈသိုၵ်း ဢၼ်ၵႅၼ်ႇၶႅင် ပိူၼ်ႈႁွင်ႉဝႃႈ ဢဵၼ်ႁႅင်းၶၢမ်ႈၶိုင်ႈၼႃႇ ဢဵၼ်ႁႅင်းသုတ်းယွတ်ႈၶႃႈၼေႃႈ။ သုတ်းႁႅင်းၼၼ်ႉတႄႉ လႆႈဝႃႈပဵၼ်ဢၼ်ၵျႃႉတီႈၶႃႈၼႃႇ။ ပေႃးၸိူင်ႉၼၼ် ပေႃးဝႃႈမိူင်းလေႇပႃႇၼွၼ်ႇႁေ မိူင်းႁူႇတီႇႁေ မိူင်းႁိတ်ႉပူဝ်ႇလႃႉၼႆႉ ပေႃးဢိတ်ႇသရေးႁၢႆတႄႉတႄႉၼႆႉ လၢပ်ႈၶႃႈပဵၼ်ၼႃႈၵွင်တင်းသၢမ်မိူင်းၶႃႈၼႃႇ။ မၼ်းလိူဝ်ထၼူၼ်ၵႃႇသႃႇၼႃႇ မိူင်းၵႃႇသႃႇသီႇတီႇ တီႈၶဝ်ၼၼ်ႉ ၵႃႇသႃႇသီႇတီႇ သီႇတီႇၵေႃႈမိူင်းၼၼ်ႉၶႃႈၼေႃႈ။ ၵႃႇသႃႇၵေႃႈပဵၼ်ၸိုဝ်ႈဝၢၼ်ႈၸိုဝ်ႈဢိူင်ႇၼၼ်ႉၶႃႈၼႃႇ။ မၼ်းႁွင်ႉဝႃႈ ၵႃႇသႃႇသီႇတီႇၼႃႇၶႃႈ သီႇတီႇပဵၼ်မိူင်းၼၼ်ႉၶႃႈၼႃႇ။ ၵမ်းၼႆႉ ၵႃႇသႃႇၼႆႉ ၺႃးဢိတ်ႇသရေးႁၢႆပၼ်ၼႆႉ လၢပ်ႈၶႃႈၼႃႈၵွင်ၶႃႈလူး။ ဢိတ်ႇသရေးၼႆႉ တေမၵ်းမၼ်ႈဝႃႈ ၸုမ်းႁႃးမၢတ်ႉၼၼ်ႉၼႃႇ ၸုမ်းၵေႃႇၵၢၼ်ႁၢႆႉ ဢထိပ်ႉပႄႇလႄႈ ပိူင်လူင်မႃးႁႅင်းလႄႈ ဢိတ်ႇသရေးလႄႈ ႁႃးမၢတ်ႉၼၼ်ႉလႄႈ ပဵၼ်ပၢင်တိုၵ်းၵၼ်မႃး။ သင်ပဵၼ်ႁၢင်ႈၵေႃႈ ၸုတ်ႇၵွင်ၾႆးၼႆၶႃႈၼႃႇ ၸုတ်ႇၵွင်ၾႆး ၸုတ်ႇၾႆးၽိူင်းၼႃႇ မၢတ်ႉၼႆႉ ၸုတ်ႇငဝ်း ၸုတ်ႇပၢႆမႃးတီႈၸုတ်ႇငဝ်းၵႂႃႇ မၼ်းတွင်ႈမီးတီႈၵႂႃႇတီႈမႃးၵွၼ်ႇ။ မိူၼ်ၸိူင်ႉဢိတ်ႇသရေးၼႆႉ ယူႇယူႇၵေႃႈ တေၵႂႃႇႁၢႆၼႂ်းမိူင်း ပိူၼ်ႈၵႂႃႇထလူမ်ႇမိူင်း ပိူၼ်ႈၵႂႃႇတၢပ်ႇ ပိူၼ်ႈပဵၼ်လပ်ႉၶပ်ႉၼႃႈၵွင် မၼ်းၵေႃႈဢမ်ႇၸႂ်ႈဝႃႈၵႂႃႇၵမ်းလဵဝ် မၼ်းတွင်ႈမီးတီႈၵႂႃႇတီႈမၼ်းၼႃႇၶႃႈၼႃႇ။ ၸိူၵ်ႈမၼ်း မိူၼ်ၸိူင်ႉဝႃႈ ၸိူၵ်ႈၵေႃႈတွင်ႈႁူႉဝႃႈ ၼႆႉ ဢၼ်ၼႆႉပဵၼ်ပူမ်တၢင်းတႂ်ႈ ဢၼ်ၼႆႉပူမ်တၢင်းၼိူဝ်ၼႆၶႃႈၼႃႇ။ ၵမ်းၼႆႉ တီႈဢၼ်တေပဵၼ်ၾႆးႁႂ်ႈလုၵ်ႉၶိုၼ်ႈမႃးၼႆႉ ထၢၼ်တီႈမွတ်ႇမွတ်ႇၼႆႉ မၼ်းလုၵ်ႉၶိုၼ်ႈမႃး ပဵၼ်ၾႆးၶိုၼ်ႈမႃးၼႆႉ မၼ်းၵေႃႈလႆႈဝႃႈပဵၼ်ပၢင်တိုၵ်းသုၵ်ႉသၵ်ႉၵၼ်မႃးၵေႃႈ ယၢဝ်းၼၢဝ်းပီယၢဝ်းၶၢဝ်းႁိုင်မိူၼ်ၵၼ်ၼႃႇ။ တႄႇမၼ်းလႆႈမီးပဵၼ်ဢၼ်တိုၵ်းၵၼ်မႃးႁၢဝ်ႈႁႅင်းၼႆႉ ၽၢႆႇၼႂ်းၼႆႉ ပီသွင်ပီၼႆႉ ဢၼ်တိုၵ်းၵၼ်မႃးႁၢဝ်ႈႁႅင်းၼႆႉ တႄႇဢၼ်တိုၵ်းၵၼ်ပီယၢဝ်းၶၢဝ်းႁိုင်တႄႉတႄႉၵေႃႈ ဢမ်ႇတႅၵ်ႇတၢင်ႇ ယူႇၶရဵၼ်းလႄႈ ရတ်ႉသျႃးၵေႃႈ တႄႇဝႃႈ ဢိတ်ႇသရေးလႄႈ ႁႃးမၢတ်ႉၼႆႉ မၼ်းတေပဵၼ် ႁၢင်ႈပဵၼ်ၵေႃႈပဵၼ် သင်ပဵၼ်ၼမ်ႉၵေႃႈ ပဵၼ်ႁူဝ်ၵမ်းလဵဝ်ဢႃႈ။ ၽႂ်ႁိုဝ်ၵိၼ်တၢင်းၼႃႇ ၺႃးၼၼ်ႉၵမ်းလဵဝ်ၶႃႈဝႃႈ မူတ်းဢီႈ။ ႁႃးမၢတ်ႉၵေႃႈ ၸုမ်းႁႃးမၢတ်ႉ ၸုမ်းၵေႃႇၵၢၼ်ႁၢႆႉ တီႈဝႃႈၼႃႇ ၺႃးၸိူင်ႉၼၼ်ၵမ်းလဵဝ်။ ႁဵတ်းသင်လႄႈဝႃႈၼၼ်ၼႆ ႁႃးမၢတ်ႉၼႆႉ ပဵၼ်ၵလႃးပူၵ်းႁူဝ် ၼၼ်ႉၵေႃႈပဵၼ် ပိူၼ်ႈႁွင်ႉ မုသလိမ်ႇၼႆၶႃႈၼေႃႈ တႃႇၵႂၢမ်းထႆးၶႃႈၼေႃႈ။ ၵလႃးပူၵ်းႁူဝ်ၼႆႉ ပဵၼ်ၵလႃးတီႈဢၼ်ပဵၼ်ၸုမ်းၵၢၼ်ၵေႃႇၵၢၼ်ႁၢႆႉၼႆၶႃႈၼေႃႈ။ ၵမ်းၼႆႉ ဢိတ်ႇသရေးၼႆႉ မၼ်းယၢမ်ႈ ၺႃးၸၢတ်ႈၼႆႉ ထူဝ်းၼႃႈသိုၵ်းမႃးလၢႆလၢႆတီႈလၢႆလၢႆတၢင်းႁေ ယွမ်းဝႆႉ ပေႃးပဵၼ်ပၢင်တိုၵ်းၵၼ်သေၼၼ်ႉၶႃႈၼေႃႈ။ ၵမ်းၼႆႉ ၸၢတ်ႈပဵၼ်ၸုမ်းႁႃးမၢတ်ႉ ဢၼ်ဝႃႈၼႆႉ ၸုမ်းၵေႃႇၵၢၼ်ႁၢႆႉၼႆႉ မၼ်းၵေႃႈပဵၼ်မိူင်းထႅင်ႈမိူင်းၼိုင်ႈ ဢမ်ႇယႂ်ႇ။ မၼ်းသင်ပဵၼ်ၵေႃႈ မိူၼ်ၸိူင်ႉမိူင်း မိူၼ်ၸိူင်ႉဝႃႈ မွၵ်ႈမိူင်းလႃးၶဝ်ၼႆလႄႈ တီႈမွၵ်ႈၸိူင်ႉ သင်ပဵၼ်ၼႂ်းမိူင်းတႆးပွတ်းပုၼ်ႉၵေႃႈ တီႈမွၵ်ႈမိူင်းလႃးၼႆၶႃႈၼႃႇ၊ မွၵ်ႈမိူင်းလႃး မွၵ်ႈၵဵင်းတုင်ၼႆၶႃႈၼႃႇ။ ၵမ်းၼႆႉ မွၵ်ႈမိူင်းလႃး မွၵ်ႈၵဵင်းတုင် တီႈဝႃႈၼႆႉ မၼ်းႁၢမ်ႈၸပ်းၵႃႈတီႈမိူင်းမၼ်းၼႃႇ ႁၢမ်ႈၸမ်လႄႈ ၸပ်းမိူင်းဢိတ်ႇသရေးၼႆၶႃႈၼႃႇ။ ႁဵတ်းသင်လႄႈဝႃႈၼႆ ဢိတ်ႇသရေးၼႆႉ ၶဝ်ၵေႃႈလႆႈမီးၵၢၼ်ၸတ်း ပိူၼ်ႈႁွင်ႉဝႃႈ ၸတ်းၵၢၼ်ၸတ်းငၢၼ်း ႁဵတ်းပွႆးႁဵတ်းလၢမ်း ၵဵဝ်ႇၵပ်းလူၺ်ႈလွင်ႈဝၼ်းႁပ်ႉတွၼ်ႈဝၼ်းၸိူဝ်ႉၸၢတ်ႈ ၶွင်မိူင်းဢိတ်ႇသရေးၼၼ်ႉ မီးၶႃႈဝၢၼ်ႈၵူၼ်းမိူင်း ပီႈပီႈၼွင်ႉၼွင်ႉ ၵူႈၵေႃႉၵူႈၵူၼ်း ၵူၼ်းယႂ်ႇၵူၼ်းသုင် ပိူၼ်ႈၵေႃႈမႃးႁူမ်ႈၼႂ်းပၢင်ပွႆးၼၼ်ႉၶႃႈၼေႃႈ။ ႁႃးမၢတ်ႉၼႆႉ ၸုမ်းၵေႃႇၵၢၼ်ႁၢႆႉၼႆႉ သူၼ်ၼႃႈၼႄလုၵ်ႈၵၼ်ၼႆႉ ၶုတ်းၶဝ်ႈၵႂႃႇၼႃႇ မၼ်းၸင်ႇတွၼ်ႇၵၼ်ၼၼ်ႉၼႃႇ၊ ၶုတ်းၶဝ်ႈၵႂႃႇ မၼ်းၸင်ႇတွၼ်ႇၼၼ်ႉၼႃႇ၊ မၼ်းၸင်ႇတွၼ်ႇ ၶုတ်းႁၢၵ်ႈမႆႉသၢင်းၼၼ်ႉ ႁႃပေႃးပွင်ႇၵႂႃႇပဵၼ်ႁူးပဵၼ်ႁူး ၵူႈတီႈၵူႈၸွင်ႈၵႂႃႇ ႁၼ်ၵေႃႈ ၸွင်ႇႁၼ်ပီႈၼွင်ႉၶဝ် ၼွင်ႉၶဝ်ႁၼ် ဝူၼ်ႉဝူၼ်ႉတႄႉၶႃႈၼႃႇ၊ တွၼ်ႇၼႆႉ ၶုတ်းၵႂႃႇၵူႈတီႈၵူႈတၢင်းၼႃႇ။ မၼ်းလႆႈဝႃႈ မိူၼ်ၸိူင်ႉၵေႃႇသၢင်ႈၼႆႉ မိူၼ်ၸိူင်ႉပဵၼ်မိူင်းဢိတ်ႇသရေး ၵႃႈၼႆႉ တွၼ်ႇၼႆႉ မၼ်းယိင်ႈႁၢႆၶဝ်ႈ တႄႉၵေႃႇသၢင်ႈၼႆႉ ႁၢႆၶဝ်ႈၵႂႃႇ ႁၢႆၸိူဝ်းၸိုင်ၼႂ်းၵၢင်မၼ်းၵေႃႈ တေႁၢႆလႆႈႁိမ်းမၼ်း ႁွမ်းႁွမ်းမၼ်းၼႆၶႃႈၼႃႇၼေႃႈ။ ၵႃႈပေႃးႁၢႆလႆႈႁိမ်းႁွမ်းယဝ်ႉၵေႃႈ ယူႇယူႇၵေႃႈ ၵႂႃႇၶုတ်းပွင်ႇၼိူဝ်ၼႆႉ ပွင်ႇႁၢမ်ႈပွင်ႇၺႃးမိူင်းဢိတ်ႇသရေးလူး။ ပေႃးပွင်ႇၺႃးမိူင်းဢိတ်ႇသရေးၵေႃႈ မၼ်းငၢႆႈ ပေႃႈမႄႈပီႈၼွင်ႉ ၵေႃႈလႆႈသူင်ႇၵူၼ်းၶိုၼ်ႈမႃးၼႆႉ ၵမ်းဢိတ်းၵမ်းဢွတ်းၼႃႇၼႃႇ သူင်ႇၵူၼ်းၶိုၼ်ႈမႃးၵေႃႈ ဝၼ်းတီႈဢၼ်ႁဵတ်းပွႆးႁဵတ်းလၢမ်း ဝၼ်းၸိူဝ်ႉၸၢတ်ႈဢိတ်ႇသရေးၼၼ်ႉ ၸႃႉဢၼ်ၸုမ်းႁႃးမၢတ်ႉၼႆႉ လႆႈသူင်ႇဢဵၼ်ႁႅင်းၼႆၵေႃႈ လၵ်ႉၶဝ်ႈၵႂႃႇၼၼ်ႉၶႃႈၼႃႇ၊ လၵ်ႉၶဝ်ႈၵႂႃႇ ၵႂႃႇၺွပ်းၵူၼ်းမိူင်းဢိတ်ႇသရေး လႄႈၵေႃႈ ႁႅမ်တၢႆပႅတ်ႈ တၢႆပႃး မီးၵူၼ်းလၢႆလၢႆမိူင်းၵေႃႈၼႃႇ တၢႆပႃးၶႃႈၼႃႇ။ ၶႃႈၵေႃႈဢမ်ႇလႆႈမႃးတွင်ႈတႆႇၶႂ်ႈလၢတ်ႈၼႄ ပိုတ်ႇၼႄၸိုဝ်ႈတႄႉတႄႉဝႃႈ ပဵၼ်မိူင်းလႂ်မိူင်းလႂ်ၶႃႈၼေႃႈ။ လႆႈဢဝ် လႆႈလၢတ်ႈဝႃႈ ပဵၼ်လၢႆလၢႆမိူင်း ၵူၼ်းလၢႆလၢႆမိူင်း ပီႈၼွင်ႉတၢင်ႇမိူင်းၽွင်ႈၼေႃႈ ၵေႃႈယဝ်ႉၵၼ်ၼေႃႈ ၵေႃႈယဝ်ႉၼေႃႈ တီႈဢၼ်လႆႈမႃးသဵင်ႈဢသၢၵ်ႈၸႂ် ၸႂ်လူႉတၢႆၵႂႃႇ ၼႂ်းဝၢၼ်ႈတိုဝ်ႉၸၢတ်ႈ ၼႂ်းမိူင်းဢိတ်ႇသရေးၼၼ်ႉၶႃႈၼႃႇ။ မီးတင်းပီႈၼွင်ႉၵူၼ်းထႆးႁဝ်းထႅင်ႈၵွၼ်ႇၵႃႈလူးၼႃႇ ပီႈၼွင်ႉၵူၼ်းထႆး လႄႈ ပီႈၼွင်ႉတၢင်ႇမိူင်းၼႃႇၶႃႈၼေႃႈ။ ယဝ်ႉၵေႃႈ လၢႆလၢႆမိူင်းၼႃႇၶႃႈၼေႃႈ ဢၼ်ၺႃးႁႅမ်တၢႆ ၺႃးဢဝ်ၺႅပ်ႉတူဝ်ၵၼ်ၼၼ်ႉ ၺႅပ်ႉၵႂႃႇယဝ်ႉၼႆ ထိုဝ်ၶေႃးပိူၼ်ႈၶႃႈၼႃႇ ထိုဝ်ၶေႃးပၢတ်ႇၶေႃးပိူၼ်ႈထႅင်ႈၼႃႇ။ ႁဵတ်းၼႄႁႂ်ႈႁၼ်ၼႂ်း ထၢႆႇဝီႇတီႇဢူဝ်ႇ ပေႃးဝီႇတီႇဢူဝ်ႇၼႄၵေႃႈ လၢႆႉသူတ်းၶိုၼ်ႈ လၢႆႉသူတ်းယဝ်ႉၵေႃႈ ၼႄၵွၼ်ႇၶႃႈၼႃႇ။ ၵူၼ်းမိူင်းၼၼ်ႉမိူင်းၼႆႉ ၺႅပ်ႉပၢတ်ႇၶေႃး ႁဝ်းၺႅပ်ႉမႃးပဵၼ်တူဝ်သၢၵ်ႈသေႇ ၸိူင်ႉၼႆၶႃႈၼေႃႈ။ ၺႅပ်ႉမႃး ၵမ်းၼႆႉ ၺႅပ်ႉၵူၼ်းဢိတ်ႇသရေး ၵႃႈမႃးႁႅမ်ၵူၼ်းဢိတ်ႇသရေးတၢႆၼႆၶႃႈၼႃႇၼေႃႈ။ ပဵၼ် 700-800 ပဵၼ်ႁူဝ်ယိင်းၶႃႈ မူႇၶႃႈၼၼ်ႉ မွင်ၼၼ်ႉၶႃႈၼႃႇ။ ၵမ်းၼႆႉ ဢိတ်ႇသရေးၼႆႉ ဢမ်ႇပေႃးၸႂ်ၼႆၶႃႈၼႃႇ ဢမ်ႇပေႃးၸႂ်ၶိုၼ်ႈမႃး ပေႃးဢမ်ႇပေႃးၸႂ်ၶိုၼ်ႈမႃးၵေႃႈလႆႈၵေႃႈ ၵဝ်ၵေႃႈယူႇၶွင်ၵဝ်လီလီယူႇယဝ်ႉ၊ သူၵေႃႈယူႇၶွင်သူယူႇယဝ်ႉ၊ မိူင်းသူ သူၵေႃႈယူႇမိူင်းသူလႄႈ ၵဝ်ၵေႃႈယူႇမိူင်းၶွင်ၵဝ်လႄႈ ၵဝ်ဢမ်ႇၵႂႃႇယႃႉသူၵဝ်းသူလူး၊ ၵဝ်ဢမ်ႇၵႂႃႇတိုၵ်းၵႂႃႇႁႆႇသူလူးၼႆၼေႃႈ။ သူမႃးၵဝ်းၵွၼ်ႇတၢင်းလူးၼႃႇ၊ ၵဝ်ၸတ်းငၢၼ်းဝၼ်းပွႆးၶိုၼ်ႈၸိူဝ်ႉၸၢတ်ႈၵဝ်ၼႃႇ၊ ၵူၼ်းၵဝ်လႆႈတၢႆၼႃႇ ၺႅပ်ႉဢဝ်ၵႂႃႇထႅင်ႈၼႃႇ။ ဢိတ်ႇသရေးၼႆႉ ဢမ်ႇယွမ်းမႃးၵႃႈၼႃႇ၊ သင်ပဵၼ်ၾႆးၵေႃႈ ဢိတ်ႇသရေးၼႆႉ လုၵ်ႉဢႃႈ ၼမ်ႉမၼ်းႁၢတ်ႇပၼ်ၽၢပ်ႈၼႆၵေႃႈ လုၵ်ႉပဵၼ်ၾႆးႁူႉၼႃႇ။ ဢိတ်ႇသရေးၼႆႉၵေႃႈ တူပ်းၼႃႇ ၽူႈၼႃႈသိုၵ်းႁႆႈၵေႃႈၼႃႇ ၸတ်းၵၢၼ်ပႅတ်ႈၼမ်လဵဝ်ၼႃႇ ၸတ်းၵၢၼ်ပႅတ်ႈၵမ်းလဵဝ်။ ႁႃးမၢတ်ႉ ၵုမ်ႇႁႃးမၢတ်ႉ ၵုမ်ႇႁႃးမၢတ်ႉ တီႈဝႃႈၼႃႇ ၸုမ်းႁႃးမၢတ်ႉ ၵူၼ်းၵေႃႇၵၢၼ်ႁၢႆႉၼႆႉ သၼုၼ်ၵႃႇသႃႇၼႆႉ ပဵၼ်မိူင်းၵလႃးၸိူဝ်းၼႆႉ ႁၢမ်ႈၸပ်းမိူင်းဢိတ်ႇသရေးၼၼ်ႉၶႃႈၼႃႇၼေႃႈ။ ၵူၼ်းၼႆႉ တေမီးမွၵ်ႈ 2 လၢၼ်ႉ တမ် 3 လၢၼ်ႉၼႆႉၼႃႇ ပိူၼ်ႈႁွင်ႉပၸႃႇၵွၼ်းၼႆႉ ၵႂၢမ်းထႆးၶႃႈၼႃႇ။ ႁႅင်းၵူၼ်း မီးႁႅင်းၵူၼ်း ၵူၼ်းတင်းမူတ်းၶႃႈၼႃႇ ၸႃႉပဵၼ်ၸုမ်းၼႆႉ မီးမွၵ်ႈ 2 လၢၼ်ႉပၢႆ 3 လၢၼ်ႉၼႆႉၶႃႈၼႃႇ။ ၵမ်းၼႆႉ ဢိတ်ႇသရေးၼႆႉ လႆႈထူဝ်းၼႃႈသိုၵ်း ပိုတ်ႇၼႃႈသိုၵ်းၵေႃႈ ၽူႈၼမ်းၼႆႉ ၶုၼ်ၼေႇတၼ်ႇယႃႇႁူႇၼႆႉ သင်ႇ ၵႂၢမ်းၸီႉသင်ႇၼႆႉ မီးဢသၢင်ႈလူင်းမႃး သင်ႇမႃးဝႃႈ ၸတ်းၵၢၼ်ပႅတ်ႈ ၸတ်းၵၢၼ်ပႅတ်ႈလႄႈ ၵေႃႈလႄႈ ႁႂ်ႈပၼ် ႁႂ်ႈပဵၼ်လပ်ႉၶၢပ်ႈၼႃႈၵွင်ၵမ်းလဵဝ်။ မိူင်းႁႃးမၢတ်ႉၼႆႉ ဢထိပ်ႉပႄႇ တီႈပွင်ႇ တီႈၵႂႃႇ တီႈမႃး ပဵၼ်ၸိူင်ႉၼႆၶႃႈၼေႃႈ။ ဢွၼ်တၢင်း တေမႃးမီးလွင်ႈပၢင်တိုၵ်းယိုဝ်းၵၼ် ႁၢဝ်ႈႁႅင်း တေႃႇဝၼ်းမိူဝ်ႈလဵဝ်ၼႆႉ တင်းဢိတ်ႇသရေးလႄႈ တင်းႁႃးမၢတ်ႉ လေႇပႃႇၼွၼ်ႇ ႁိတ်ႉပူဝ်ႇလႃႉ ႁူႇတီႇၼႆႉၶႃႈၼႃႇ ၶႃႈတေလၢတ်ႈၼႄ။ ၵမ်းၼႆႉ ပေႃးဝႃႈၼၼ်မႃးၼႆၵေႃႈ ႁႂ်ႈပၼ်ၼႆႉ ပဵၼ်ၸႂ်ႉၶၢဝ်းယၢမ်း ပဵၼ်ၶႂ်ႈဝႃႈ ႁူဝ်လိူၼ်ၵွၼ်ႇၼႃႇ။ တေႃႇပၢၼ်ၼႆႉ လပ်ႉၶၢပ်ႈပဵၼ်ၼႃႈၵွင်မူတ်းၶႃႈလူး။ ၽူႈၼမ်းမီးၵႃႈလႂ် ၸၢၼ်ႈႁူဝ်ယႂ်ႇမီးၵႃႈလႂ်ၼႆႉ သင်ပဵၼ်မၢၵ်ႇၽိတ်ႉမၢၵ်ႇၶိူဝ်ၵေႃႈ ႁူဝ်ယႂ်ႇၼႃႇ ငဝ်းၼၼ်ႉယူႇၵႃႈလႂ်ၼႆႉ လႆႈလမ်းႁၢႆပဵၼ်မူတ်းၶႃႈၼႃႇၵႃႈၼႃႇ လမ်းႁၢႆပဵၼ်မူတ်းဢဝ်ၵႃႈၼႃႇ။ ၵွႆမူတ်းၶႃႈလူး ပၢႆႈၵႂႃႇတၢင်းမိူင်းလေႇပႃႇၼွၼ်ႇၽွင်ႈ ၸၢၼ်ႈပဵၼ်ၽူႈၼမ်းၼၼ်ႉ ဢၼ်ၽူႈဢွၼ်ႁူဝ်လူင်ၼၼ်ႉ ၸုမ်းလူင်ၼၼ်ႉ ႁူဝ်ၼႃႈမၼ်းၼၼ်ႉ ပၢႆႈၵႂႃႇတၢင်းလေႇပႃႇၼွၼ်ႇၽွင်ႈ ပၢႆႈၵႂႃႇတၢင်းႁူႇတီႇၽွင်ႈ ပၢႆႈၵႂႃႇတၢင်းႁိတ်ႉပူဝ်ႇလႃႉၽွင်ႈၼႆႉ မူၵ်းၵႂႃႇ မူၵ်းၵႂႃႇမၢၵ်ႈဢႃႈ မိူင်းၸိူဝ်းၼႆႉၼႃႇ။ ၵႃႈၼႆႉ ႁဵတ်းမႃးမိူဝ်ႈတၢင်းၼႆႉ ဢီႇရၢၼ်ႇၼႆႉ ဢိတ်ႇသရေးၼၼ်ႉ ပႆႇႁူႉဝႃႈ ဢီႇရၢၼ်ႇၼႆႉ ပဵၼ်ၵူၼ်းယူႇတၢင်းလင်မၼ်း တီႈသူင်ႇမၢၵ်ႇမိုဝ်းၸိုၼ်းယၢမ်း ပဵၼ်ဢၼ်ပဵၼ်ဢဵၼ်ႁႅင်းသဵၼ်ႈလိူတ်ႈယႂ်ႇလူင်မၼ်းၼၼ်ႉ ပႆႇႁူႉ။ ၵမ်းၼႆႉ ၶွင်ၽၢႆႇပၼ်ထၼုၼ်ၵႃႇသႃႇၼၼ်ႉ လပ်ႉၶႃႈ ပဵၼ်ၼႃႈၵွင်မူတ်းၶႃႈလူးၼႃႇ လိူဝ်သင်သၵ်းယၢင်ႇဢႃႈ မိူၼ်ၸိူင်ႉၵွင်ၾႆး ၵိုတ်းတဝ်ႈထၢၼ်ႇၼႆႉၶႃႈၼႃႇ။ ဢိတ်ႇသရေးၼႆႉ လႆႈဝႃႈ ၶႅၼ်ႇတႄႉၶႃႈ တူပ်းတႄႉ ႁႆႈတင်းၼိူဝ်ၵၢင်ႁၢဝ်ၼႆႉ တိုၵ်းလူင်းပႆၼႃႇ။ တၢၼ်ႇပဵၼ်ၸုမ်းလဵၵ်ႉၸုမ်းၼွႆႉၼႆႉ ၵႃႈႁိုဝ်ဢႃႈ ဢၼ်ၼႆႉ ၵဵပ်းႁူဝ်ပႅတ်ႈၵွၼ်ႇ ၵဵပ်းႁူဝ်ၵေႃႈ လမ်းႁၢႆႁူဝ် ၵဵပ်းႁူဝ်ပႅတ်ႈ ဢဝ်ႁၢႆႁူဝ်ပႅတ်ႈယဝ်ႉယဝ်ႉၵေႃႈၼႆႉ ၽူႈႁဵတ်းမႃးသိုပ်ႇလႆႈလႄႈၵေႃႈၼႃႇ ပေႃးသိုပ်ႇလႆႈၵေႃႈ ႁိတ်ႉပူဝ်ႇလႃႉၼႆႉ ၶွင်ၶဝ်မႃး ၵေႃႈၼႃႇ ႁူႉဝႃႈပဵၼ်ႁိတ်ႉပူဝ်ႇလႃႉ ၸွႆႈဢဝ်ၵေႃႈၼႃႇ ႁဵတ်းမႃးႁိတ်ႉပူဝ်ႇလႃႉၸွႆႈ ႁူႉတၢင်းၽၢႆႇတၢင်းႁိတ်ႉပူဝ်ႇလႃႉၶႃႈၼႃႇ တွပ်ႇႁိတ်ႉပူဝ်ႇလႃႉ ပေႃးတွပ်ႇႁိတ်ႉပူဝ်ႇလႃႉ ၵႃႈႁဵတ်းမႃး ႁူႉထႅင်ႈ ႁူႉတီႈၵေႃႈ မီးၽူႈၽွၼ်းၶဝ်မႃးၵဵဝ်ႇၶွင်ႈ ပၢပ်ႇႁူႉတီႈထႅင်ႈ ဢိတ်ႇသရေးၼႃႇ ပေႃးဝႃႈႁူႉတီႈဝႃႈၵဵဝ်ႇၶွင်ႈထႅင်ႈ မီးထႅင်ႈ ႁူႉထႅင်ႈ မႃးယဝ်ႉၵၼ်ၼႃႇ ဢၼ်ၵႅမ်မၼ်းၼႆႉ ႁၢၼ်ႉတေႃႇဝၼ်းမိူဝ်ႈလဵဝ်ၼႆႉ ႁၢႆၵၼ် ႁၢၼ်ႉတေႃႇယၢမ်းမိူဝ်ႈလဵဝ် ထူဝ်းၼႃႈသိုၵ်းၸူးၵၼ် ယၢၼ်ႉႁၢၼ်ႉတေႃႇမိူဝ်ႈလဵဝ်ၼႆႉၼႃႇ ႁၢၼ်ႉတေႃႇယၢမ်းမိူဝ်ႈလဵဝ်ၼႆႉၵေႃႈ လေႇပႃႇၼွၼ်ႇၶႃႈၼႃႇ ပေႃးႁူႉလေႇပႃႇၼွၼ်ႇပဵၼ်ၵူၼ်းဢၼ် ၸွႆႈလိူဝ်ထႅင်ႈ ၽူႈႁၢႆႉလူင်ထႅင်ႈ ၸုမ်းၵေႃႇၵၢၼ်ႁၢႆႉလူင်ၼႆႉ ဢိတ်ႇသရေးၼႆႉ တေႃႇပၢၼ်ၼႆႉ ႁၢၼ်ႉတေႃႇယၢမ်းမိူဝ်ႈလဵဝ်ၼႆႉ တေႃႇပၢၼ်ႁၢၼ်ႉတေႃႇယၢမ်းမိူဝ်ႈလဵဝ်ၼႆႉ မၼ်းၶႂ်ႈၵွႆ ၶႂ်ႈၵွႆ ၶႂ်ႈလပ်ႉၶၢပ်ႈပဵၼ်ၼႃႈၵွင်ဢဝ် ၵမ်းၼႆႉ ၶွင်ႁူႉ ဢၼ်ႁူႉတႄႉတႄႉၵေႃႈ သင်ပဵၼ်မၢၵ်ႇၽိတ်ႉမၢၵ်ႇၶိူဝ်ၵေႃႈ ႁူႉဝႃႈ မၢၵ်ႇဢၼ်လူင်ယူႇၵႃႈလႂ် တူၼ်ႈလူင်ယူႇၵႃႈလႂ် ဢီႇရၢၼ်ႇၼႆႉၵၼ်ၼႃႇ ပေႃးႁႆႈဢီႇရၢၼ်ႇပပ်ႉၼႆၵေႃႈ ဢိတ်ႇသရေးၼႆႉ လႆႈဝႃႈပဵၼ် လႆႈဝႃႈမိူၼ်ၸိူင်ႉ ၶဝ်ႁွင်ႉဝႃႈႁိုဝ် လႆႈဝႃႈမိူၼ်ၸိူင်ႉသၢႆၾႆးၼႃႇၼေႃႈ။ မီးသဵၼ်ႈလူင်ယႂ်ႇၼၼ်ႉ ၸွႆးၵၼ်လၢႆလၢႆသဵၼ်ႈၵေႃႈ ႁူႉမူတ်းဢႃႈ။ ၽႂ်လႅၼ်ၶဝ်မူတ်းၼႃႇၶႃႈၼႃႇ ဝႃႈၽႂ်ပဵၼ်ၽႂ်။ ပိင်ႇၺႃႇလႄႈ ပၢႆးဝူၼ်ႉဢွၵ်းဢေႃ ဢၼ်ၶႅၼ်ႇလႄႈ လႅတ်းတီႈသုတ်း ၼႂ်းၵမ်ႇၽႃႇၶႃႈၼႃႇ ဢိတ်ႇသရေးၼႆႉၶႃႈၼႃႇ။ ဢိတ်ႇသရေးၼႆႉ ႁဵတ်းသင်လႄႈ မၼ်းၵႂႃႇၵဵပ်းလႆႈ ၽူႈၼမ်းလႆႈမူတ်းၼႆႉၼႃႇ၊ ဝႃႈပဵၼ်ၽူႈၼမ်းဢၼ်ၵေႃႇၵၢၼ်ႁၢႆႉၼႃႇ ၵဵပ်းလႆႈမူတ်းၼႃႇ၊ ဝႃႈသင်ႇၵဵပ်းၼႃႇ တႄႉၶၢဝ်းယၢမ်းႁိုင်ၶႃႈၼႃႇ လႆႈၵမ်းလဵဝ်ဢႃႈ။ ႁဵတ်းသင်ဝႃႈၼၼ်ၼႆ ပေႃးဝႃႈပဵၼ်မိူင်းၼႂ်းၸၢဝ်းၶိူဝ်း ပီႈၼွင်ႉၸၢဝ်းၶိူဝ်းၼွၵ်ႈမိူင်းၼၼ်ႉၶႃႈၼေႃႈ မၼ်းတေၸႂ်ႉ ပိူၼ်ႈတေၸႂ်ႉဝတ်ႉ တႄႉဝတ်ႉၸႂ်ႉဝႂ်ၵပ်းတူဝ် ဝႂ်ၽၢင်တူဝ်ၼၼ်ႉၶႃႈၼႃႇ မၼ်းတေပဵၼ် မၼ်းၸႂ်ႈမၢၵ်ႇၽူၼ်ၵိၼ်ၶႃႈၼႃႇ မၼ်းတေပဵၼ်ၵၢတ်ႉ ၵၢတ်ႉတႄႉတႄႉၵေႃႈ ပႆႇၸႂ်ႈ တေပဵၼ်ႁွင်ႉဝႃႈ မိူၼ်ၸိူင်ႉဝႃႈ ပၢတ်ႉ ပၢတ်ႉသပွတ်ႉၼၼ်ႉၶႃႈၼႃႇ။ မၼ်း ၵူၼ်းႁဝ်းၼၼ်ႉ မၼ်းတေမီးၼမ်ႇပၢတ်ႉၶႃႈလူး။ ၵေႃႈၼႆႉ ဢသၢၵ်ႈၵႃႈလႂ်ၵႃႈႁိုဝ် ၵိူတ်ႇလိူၼ်လႂ်ပီလႂ် ၼမ်ႇပၢတ်ႉၵႃႈႁိုဝ် မၼ်းတေမီးၼမ်ႇပၢတ်ႉတၢင်းလင်ၼႆႉ ၵူၼ်းႁဝ်းၼႆႉ ပၢတ်ႉလဵၵ်ႈ 7 လဵၵ်ႈ 8 လဵၵ်ႈ 9 ၼႆႉမီးၶႃႈၼႃႇ။ ၵႃႈၼႆႉ ဢိတ်ႇသရေးၼႆႉ ပိူၼ်ႈလႅၼ်ႇ ပိူၼ်ႈလႅတ်းလူး ပိူၼ်ႈၸႂ်ႉတၢဝ်းထဵမ်ၶႃႈၼႃႇ။ ၸႂ်ႉတၢဝ်းထဵမ်ၵေႃႈ မိူၼ်ၸိူင်ႉဝႃႈ ဢၼ်ယူႇၼႂ်းၵၢင်ႁၢဝ်ၼႃႇ ဢၼ်ႁဝ်းလၢတ်ႈတေႃႇၵၼ်ယူႇ ဢၼ်ပဵၼ်သူဝ်ႇသျႄႇမီႇတီႇယႃႇ ဢၼ်လၢတ်ႈတေႃႇၵၼ်ၼႂ်းဢိၼ်ႇထႃႇၼႅတ်ႉၸိူဝ်းၼႆႉ လႆႈၸႂ်ႉမၢႆၾူၼ်းၸိူဝ်းၼႆႉ ၸႂ်ႉမၢႆၾူၼ်းၸိူဝ်းၼႆႉၵေႃႈ မိူၼ်ၵၼ်ၼႃႇ။ တႄႇဝႃႈ ဢၼ်ၵမ်ႈၼမ် ၸႂ်ႉၼႅတ်ႉ ၸႂ်ႉႁဝ်းတူၺ်းယူႇၸိူဝ်းၼႆႉၶႃႈၼႃႇ ဢိၼ်ႇထႃႇၼႅတ်ႉၼႆႉ ပိူၼ်ႈႁွင်ႉဝႃႈ တၢဝ်းထဵမ်တၢင်းၼိူဝ်ၼႆႉၶႃႈၼႃႇ။ ဢိတ်ႇသရေးၼႆႉ မၼ်းၵဵင်ႇ မၼ်း ပိူၼ်ႈႁွင်ႉဝႃႈ မၼ်းၵႂႃႇၸၼ်ဢဝ်ၶေႃႈမုၼ်း ၶေႃႈမုၼ်း ၵႂၢမ်းထႆးႁွင်ႉၶေႃႈမုၼ်း ၶေႃႈမုၼ်းၼၼ်ႉၵေႃႈ တေၼႃႇၵဵဝ်ႇၵပ်းလူၺ်ႈလွင်ႈဝႃႈ တၢင်းႁူႉဢၼ်မီးၼႂ်းမိူင်းလေႇပႃႇၼွၼ်ႇၼႃႇ မိူင်းႁူးတီးဢႃႇ မိူင်းႁိတ်ႉပူဝ်ႇလႃႉႁႃႉ မိူင်းသၼုၼ်ႇၵႃႇသႃႇ တေႁူႉမူတ်းၶႃႈၼႃႇ။ တူဝ်သၼ်ယၢင်းၼႆႉ ၸပ်းလႆႈၶႃႈ တေၵႂႃႇၸတ်းၵၢၼ်ၸိူဝ်းၼႆႉၵွၼ်ႇ။ ပေႃးၼၼ်ယဝ်ႉၵေႃႈ တေသင်ႇၵဵပ်းႁူဝ်ၼၢင်းဢႃႇ မၼ်းလိူဝ်ၵႂႃႇပႅပ်ႉ တႆႈႁိူၼ်းလူင် ၸဵတ်းပႅတ်ႇၵဝ်ႈၸၼ်ႉ 10 ၸၼ်ႉ ၵႂႃႇပႅပ်ႉတိင်ႇတိင်ႇၼႆႉ မၼ်းတင်းႁူႉၶႃႈၼႃႇ။ မၢၵ်ႇလူင်ၼႃႇ တရူၼ်းၼႃႇ သႂ်ႇၶဝ်ႈပႆၼႃႇ ပွင်ႇ တီႈလဵဝ်ၸူပ်းၶႃႈၼႃႇ။ လႄႈဝႃႈ ၵတ်ႉၶႅၼ်ႇလူင်လႄႈ ၶႃႈ ဢိတ်ႇသရေးၼႃႇၶႃႈ။ ၵူႈဝၼ်းၼႃႇ ဢိတ်ႇသရေးၼႆႉ ႁႂ်ႈလေႇပႃႇၼွၼ်ႇၼႆႉ တေဢၢၼ်းဢဝ်ႁႂ်ႈပဵၼ်လပ်ႉၶပ်ႉၼႃႇ ၵွင်ႁူႉၸၢင်ႈဝႃႈၶႃႈၼႃႇ။ ၵမ်းၼႆႉ ႁဵတ်းသင်လႄႈဝႃႈၼၼ်ၼႆ ၶႃႈတေၶိုၼ်းလၢတ်ႈမႃးထႅင်ႈၵမ်းၼိုင်ႈ ဢီႇရၢၼ်ႇၼႆႉ ၶႂ်ႈႁႂ်ႈၶေႃႈတူၵ်းလူင်းတင်းဢီႇရၢၼ်ႇလႄႈဢမေႇရိၵၢၼ်ႇၼႆႉ ၼႂ်းဢီႇရၢၼ်ႇၼႆႉ ၵႂၢမ်းတီႈဢထိပွင်ႇမၼ်းတီႈဝႃႈ ႁႂ်ႈမႃးၵဵဝ်ႇၵပ်းလူၺ်ႈလွင်ႈဢိတ်ႇသရေးပႃးႁေ ယႃႇပေလိူဝ်ႇ ယႃႇပေထူဝ်းၼႃႈသိုၵ်းၸူး တူၺ်းလီႁဝ်းတိၵ်းတိၵ်း ဢၼ်ၼၼ်ႉၵေႃႈ ၶႂ်ႈႁႂ်ႈယုတ်းပႅတ်ႈၼႆၶႃႈၼေႃႈ။ ၵမ်းၼႆႉ ဢၼ်ဢီႇရၢၼ်ႇၶႂ်ႈယွၼ်းဢဝ်ၼႃႇ ၶႂ်ႈႁႂ်ႈႁဵတ်းၼိဝ်းၶလီးယႃးၼႃႇ ႁႂ်ႈသၢင်ႈၼိဝ်းၶလီးယႃးလႆႈ ႁဵတ်းၼိဝ်းၶလီးယႃးလႆႈၼႆ ၵႃႈၼႆႉ ဢမေႇရိၵၢၼ်ႇၼႆႉ ဢမ်ႇယွမ်း။ ၶေႃႈတူၵ်းလူင်းၼႃႇ ပၢၼ်ၼိုင်ႈတႄႉတႄႉ ဢမေႇရိၵၢၼ်ႇၼႆႉ ၶႂ်ႈႁႂ်ႈဢီႇရၢၼ်ႇၼႆႉ ႁႂ်ႈယွမ်း ယႃႇပေႁဵတ်းၼိဝ်းၶလီးယႃး ၵိုတ်းၵမ်းလဵဝ်။ ဢီႇရၢၼ်ႇၼႆႉ ဢမ်ႇဢၢပ်ႈယွမ်းၶႃႈၼႃႇ။ ပေႃးဢီႇရၢၼ်ႇယွမ်းၼႆၵေႃႈ မၼ်းတေမီးလၢႆမၢႆမိူင်းၼႆၶႃႈၼႃႇၼေႃႈ ၶဝ်ႈမႃးၸွႆႈဢုပ်ႇၸွႆႈလၢတ်ႈ ဢုပ်ႇဢူဝ်းပၼ် လၢတ်ႈပၼ်ဝႃႈ တေႁႂ်ႈ ပေႃးပဵၼ်ပၢင်တိုၵ်းၵၼ်တင်းၼၼ်ႉၼၼ်ႉ တေႃႈလဵဝ်ၼႆႉ ပၢင်တိုၵ်းၵၼ်ဝႃႈၼေႃႈ ၶႂ်ႈၵႄႈ ၵႄႈၵႅမ်ႈဝႆႉၶႃႈၼႃႇ။ တႄႇဢီႇရၢၼ်ႇၼႆႉ ဢမေႇရိၵၢၼ်ႇၼႆႉ ယုတ်းၵႂႃႇ ၵမ်းဢိတ်းဢွၼ်ႇၼေႃႈ တေႃႈလဵဝ် ဢဝ်ၶေႃႈတူၵ်းလူင်းလႄႈ ၶေႃႈဢုပ်ႇဢူဝ်းၵၼ်ၼႆႉ မႃးပဵၼ်လွင်ႈယႂ်ႇၵွၼ်ႇ။ မီးၵူၼ်းလၢႆလၢႆမိူင်း ၽူႈၼမ်းလၢႆလၢႆမိူင်း တေမႃးၸွႆႈၵၼ် ဢုပ်ႇဢူဝ်းၵၼ်ၶႃႈၼႃႇ ၼႂ်းဢီႇရၢၼ်ႇ ဢမေႇရိၵၢၼ်ႇ။ ၵမ်းၼႆႉ ဢိတ်ႇသရေးၼႆႉတႄႉ ထူဝ်းၼႃႈသိုၵ်းႁႆႇလေႇပႃႇၼွၼ်ႇတႄႉ မီးၵူၼ်းတၢႆၽွင်ႈၼႃႇ မီးၵူၼ်းတၢႆ မီးၵူၼ်းမၢတ်ႇၸဵပ်း မီးၵူၼ်းတၢႆ ႁိူၼ်းၽင်း ၵူႈၸိူဝ်ႉၵူႈမဵဝ်း ၵွႆၵူၼ်ႇ လူႉလႅဝ်မူတ်းၶႃႈၼႃႇ။ တီႈဢၼ်ဢိတ်ႇသရေးၼႆႉ လႆႈဝႃႈ ၵႂၢမ်းၸီႉသင်ႇၼႆႉ ဢသၢင်ႈလူင်းမႃးတီႈၶုၼ်ၼႃႇယူၵ်ႉ ၼၼ်ႉၵေႃႈ ပဵၼ်ႁွင်ႉဝႃႈ ၽူႈၼမ်းဢိတ်ႇသရေးၶႃႈၼေႃႈ၊ ၶုၼ်ၼေႇတၼ်ႇယႃႇႁူးၼႆႉၼၼ်ႉၶႃႈၼေႃႈ ပဵၼ်ၽူႈၼမ်းမိူင်းဢိတ်ႇသရေးၼႆႉ ၸီႉသင်ႇမႃးဝႃႈ ၸတ်းၵၢၼ်လႄႈ ပွႆႇဝႆႉဢမ်ႇလႆႈဢႃႈ၊ ၸတ်းၵၢၼ်ဝႆႉလႄႈ ပွႆႇဝႆႉဢမ်ႇလႆႈ မိူၼ်ၾႆးလၢမ်းၼၼ်ႉၶႃႈၼေႃႈ။ ပေႃးၼႆ လၢမ်းၼႆ လၢမ်းဢၼ်ၼႆႉ တေၼႅတ်ႈမူတ်းၼမ် ၼႆမွၵ်ႈၼႆႉ။ ဢိတ်ႇသရေးၼႆႉ လႆႈဝႃႈ ယူႇၼႂ်းဝူင်းလွမ်ႉၶွင် ၵလႃး ဢၼ်ပူၵ်းႁူဝ်ၼၼ်ႉ ၼၼ်ႉၵေႃႈ ဝူင်းလွမ်ႉၶွင်သတူ သတူ ပႄႇဝႃႈ ၽူႈၶဵမ် လွမ်ႉႁွပ်ႈမူတ်းၶႃႈၼႃႇ။ တႄႇဝႃႈ ယင်းယူႇလႄႈ ဢဝ်တူဝ်လွတ်ႈလႆႈၶႃႈၼႃႇ။ ဢၼ်ၶႃႈၼပ်ႉၼႆႉဝႃႈ ဢၼ်မီးၼိဝ်းၶလီးယႃးၼႆႉ ဢိတ်ႇသရေးၵေႃႈမီးၼႃႇ 160 လုၵ်ႈၵၼ်ၼႃႇ ၼိဝ်းၶလီးယႃးၼႆႉ။ ပေႃးၸိူင်ႉၼႆ ဢီႇရၢၼ်ႇၼႆႉ မၼ်းပႆႇမီးၶႃႈလူး၊ ပႆႇမီးဝႃႈပဵၼ်တၢင်းၵၢၼ် မၢႆထိုင်ဝႃႈ ပႆႇမီးလွင်ႈတႄႉမၼ်းဝႃႈ တေဢွၵ်ႇမႃးလုၵ်ႉတလၢင်းတႄႉၼႆႉ ပႆႇမီးတိုၵ်းၽဵတ်ႉၼႆၶႃႈ။ ၵွပ်ႈၼၼ်လႄႈ ဢီႇရၢၼ်ႇၼႆႉ ၺႃးဢမေႇရိၵႃႇၼႆႉ ႁၢမ်ႈဝႆႉ တေႁဵတ်းတေသၢင်ႈၶႃႈၼႃႇ။ ပေႃးဝႃႈႁဵတ်းလႆႈသၢင်ႈလႆႈၶိုၼ်ႈမႃးၼႆ မၼ်းတေ ပိူၼ်ႈႁွင်ႉဝႃႈ ၶႅင်ၽၢဝ်ႇတေႃႇမိူင်းၼႆၶႃႈ ၵႂၢမ်းထႆးၶႃႈၼေႃႈ။ ပိူၼ်ႈႁွင်ႉဝႃႈ ၶီႈၵေႇလႄႈ ၶႃႈၵေႇတေႃႇမိူင်း ဢႃႈ တိုၼ်းၵူဝ်ဢမ်ႇသူၼ်ၸႂ်ၽႂ် ၵဝ်ႁၢႆႉ ၵဝ်ၵျႃႉ ၵဝ်ၶႅၼ်ႇ မွၵ်ႈၼႆၶႃႈၼႃႇ။ ၵေႃႈလႄႈ ဢမေႇရိၵႃႇၼႆႉ တေဢမ်ႇၶႂ်ႈပၼ်ႁဵတ်း။ ပေႃးလူင်းလၢႆးမိုဝ်းသဵၼ်ႈၸႂ်မၢႆၵၼ် ၶေႃႈတူၵ်းလူင်းၼႆႉ တေမီးၶေႃႈၼႆႉ ၼမ်ႇပၢတ်ႈ 1၊ ၶေႃႈထီႉ 2 မၼ်းၵေႃႈ တေပွႆႇၵၢၼ်ၶွမ်ႇပၢတ်ႇပၼ် ၼႆၶႃႈၼေႃႈ။ ၵေႃႈၼႂ်းၶေႃႈထီႉသၢမ်မႃးၵေႃႈ တေမီးတၢင်ႇမဵဝ်းၶဝ်ႈမႃးထႅင်ႈ တႄႇဝႃႈ ပႆႇလၢတ်ႈၼႄႁႂ်ႈမၼ်းပွင်ႇလႅင်းမူတ်းၼႆၶႃႈ။ ပႂ်ႉတူၺ်းၽၢႆႇၼႂ်းဝၼ်းထီႉ 14 ၼႆႉ ႁိုဝ် 15 ၼႆႉၶႃႈၼႃႇ။ ၺႃးဝၼ်းဢႃးတိတ်ႉၶႃႈၼေႃႈ၊ ၺႃးဝၼ်းဢႃးတိတ်ႉ လႄႈ မႃးဝၼ်းထီႉ 15 ၵေႃႈ ဝၼ်းၸၼ်ၼႆၶႃႈၼေႃႈ။ ၵေႃႈၸိူင်ႉၼၼ် ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆႉ ၶၢဝ်ႇၸၢႆးဝၼ်း လူၺ်ႈၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၵေႃႈ ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် ပေႃးတေလႆႈထွမ်ႇၶၢဝ်ႇထွမ်ႇငၢဝ်း လႆႈႁူႉတၼ်းၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းၼၼ်ႉ ၶႃႈၵေႃႈတေႁႃႁူဝ်ၶေႃႈၶၢဝ်ႇသေ မီးတင်းႁူဝ်ၶေႃႈၶၢဝ်ႇထီႉၼိုင်ႈ ႁူဝ်ၶေႃႈၶၢဝ်ႇထီႉသွင် မီးၶႃႈၵေႃႈတေမႃးလၢတ်ႈၼႄ ပွင်ႇလႅင်းထိုင်ဝႃႈ ပဵၼ်ၸိူင်ႉႁိုဝ် မီးႁုပ်ႈ ယဝ်ႉၵေႃႈတေလူင်းပၼ် ဝႃႈၵၢၼ်ၼၼ်ႉၼႆႉ မၼ်းပွင်ႇဝႃႈႁိုဝ် မၼ်းပဵၼ်ၸိူင်ႉႁိုဝ်ၼႆ ၶႃႈၵေႃႈလႆႈမႃးပဵၼ်ၽႃႇသႃႇၵႂၢမ်းတႆးႁဝ်းႁေ ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် ပေႃးတေထွမ်ႇလႆႈၶဝ်ႈၸႂ်ၸွမ်းၵၼ်ၵႂႃႇငၢႆႈငၢႆႈၼၼ်ႉၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇၼႂ်းဝၼ်းၼႆႉၵေႃႈ မီးၼင်ႇၼႆၶႃႈၼေႃႈ။ ပေႃႈမႄႈပီႈၼွင်ႉ မီးႁူဝ်ၶေႃႈၶၢဝ်ႇထီႉၼိုင်ႈ ႁူဝ်ၶေႃႈၶၢဝ်ႇထီႉသွင် တင်းမူတ်းမီးသွင်ႁူဝ်ၶေႃႈၶၢဝ်ႇၼႆၶႃႈၼေႃႈ။ သင်ၸိူဝ်ႉဝၼ်းၼႃႈဝၼ်းတႃၸိူင်ႉႁိုဝ်ၼႆၵေႃႈ မီးၶၢဝ်ႇမႂ်ႇမႂ်ႇၸိူင်ႉႁိုဝ်မႃးၼႆ ၶႃႈၵေႃႈတေႁႃၶၢဝ်ႇႁႃငၢဝ်း ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း ၶၢဝ်ႇငဝ်းလၢႆးလႄႈ ပဵၼ်ပၢင်တိုၵ်းၵၼ်ၼၼ်ႉ ၶႃႈတေမႃးဢပ်ႉတဵတ်ႉ လႄႈ လူင်းပၼ် ပေႃႈမႄႈပီႈၼွင်ႉၶဝ်ၼႃႇ ပေႃးလႆႈထွမ်ႇၶၢဝ်ႇထွမ်ႇငၢဝ်းၸွမ်းၵၼ်ၼႆၶႃႈၼေႃႈ။ ၵမ်းလိုၼ်းသုတ်းမႃးၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် တူဝ်ၸႂ်သွင်ပိူၼ်ႈ ၵတ်းယဵၼ်ၶိူဝ်းသႃႇၼႆၶႃႈၼေႃႈ။ ယႃႇပေလိုမ်းၵႂႃႇတိတ်းတၢမ်း ၵူတ်းလၢႆႉ ၵူတ်းသျႄးပၼ်ၶႃႈႁဝ်း ၼင်ႇႁိုဝ်ပေႃးတေလႆႈမီးၵူၼ်းၶဝ်ႈမႃးတိတ်းတၢမ်းလႄႈ လႆႈႁၼ်ၶၢဝ်ႇႁၼ်ငၢဝ်း ၵဵဝ်ႇၵပ်းလွင်ႈၶၢဝ်ႇၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ တေလႆႈမႃးပိၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈ ပဵၼ်ၵႂၢမ်းတႆးႁဝ်းႁေ ႁၢင်ႈပေႃးတေလႆႈပွင်ႇၸႂ်ႁူႉထိုင်ၵၼ်ၵေႃႈၼႆၶႃႈၼေႃႈ။ ၼင်ႇႁိုဝ်ၶၢဝ်ႇငၢဝ်း ဢမ်ႇဝႃႈၼႂ်းမိူင်း ႁိမ်ၵႃႈၼွၵ်ႈမိူင်းၼႆၶႃႈၼေႃႈ ၶၢဝ်ႇငၢဝ်းဝၢၼ်ႈမိူင်းလႄႈ ငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉလႄႈ ပဵၼ်ပၢင်တိုၵ်းပၼ်ယိုဝ်းၵၼ်ၼၼ်ႉၼႆၵေႃႈ ႁႂ်ႈပေႃးလႆႈႁူႉလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈၼေႃႈ။ ၶႃႈၵေႃႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ပၼ်ႁႅင်းၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် ဝႆႉမႃးႁႃႁူဝ်ၶေႃႈမႃးမႂ်ႇသေ ၶႃႈတေမႃးလူင်းၶၢဝ်ႇဢပ်ႉတဵတ်ႉပၼ်ထႅင်ႈၶႃႈၼႃႈ။ မႂ်ႇသုင်ၶႃႈ ၵူႈၵေႃႉ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးပၼ်ပၼ်ႁႅင်းၶႃႈ ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင်။